ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢတ်ႉတ ဢုပ်ႉလေႃးၵ ဢၼတ်ႉတ ပွႆႇလေႃးၵ ႁေႃးဝႆႉ မိူဝ်ႈလိူၼ် 7 လွင်ႈ 13 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းထီႉ 18 လိူၼ်ၸုၼ်ႇ ပီ 2020 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင် တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင် တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင် တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင် ၵႃႈတီႈ ၶၼ်ႇထႃႇႁႃႈပိူင် ပီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင် ၵႃႈတီႈ ၶၼ်ႇထႃႇႁႃႈပိူင် ပီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင် ၵႃႈတီႈ ၶၼ်ႇထႃႇႁႃႈပိူင် ပီႈငႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃးဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ထၢၼ်ႇယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ တၢင်ႇႁႂ်ႈမၼ်းသုင်သုင် ၵေႃႈၶႂ်ႈထၢၼ်ႇထမ်းဝႆႉၼႆဝႃႈ။ ပေႃးယဝ်ႉၼႆ ဢဝ်မိုဝ်းသွင်ၶွၼ်တၢင်ႇတၵ်း ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃး ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ။ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်လႅၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းတီႈၸႂ်ဢၼ်ႁူႉ။ ႁွၼ်တၢင်း ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ယင်းဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတ ဝိပသ်သၼႃႇတိူဝ်ႉၼႆၵေႃႈ ႁႂ်ႈႁဝ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ဢဝ်သတိႁဝ်းမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢဝ်ၺၢၼ်ႇပိင်ႇၺႃႇႁဝ်း တႅပ်းတတ်းတီႈဢၼ် ၸႂ်တူဝ်ၼႆႉ မၼ်းႁဵတ်းၵၢၼ်ယူႇၼၼ်ႉ။ ပေႃးယဝ်ႉၼႆ ထူၺ်ႈၸႂ်ၶဝ်ႈၵိူတ်ႇ ထူၺ်ႈၸႂ်ဢွၵ်ႇတၢႆ ထူၺ်ႈၸႂ်ၶဝ်ႈပဵၼ် ထူၺ်ႈၸႂ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆ ဝူၼ်ႉဢၼ်ၼႆႉၵႂႃႇတိၵ်းတိၵ်း။ ပေႃးဝႃႈၸႂ်မၼ်းၼိမ်မႃး ဢမ်ႇသူႈသီႈသုၵ်ႉသၵ်ႉ ႁၼ်မႃးပဵၼ်ဢၼ်ၼိုင်ႈဢၼ်လဵဝ် ႁူႉဝႃႈ ဢႃႇရမ်ႇမၼ ဢႃႇရူမ်း ႁဝ်းမၼ်းၵႂႃႇတိတ်းထူင်ဝႆႉတီႈလႂ်ၼႆၵေႃႈ ႁႂ်ႈႁဝ်းႁူႉႁၼ်တၼ်းၸွမ်းမၼ်းသေႇသေႇ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတလႆႈ။ တၢၼ်ႇႁဝ်းတေၶတ်းၸႂ် မီးႁႅင်းၸႂ်ၵႂႃႇတၢင်းၼႃႈၼၼ်ႉၼႆၵေႃႈ ႁဝ်းၵူႈၵေႃႉၵူႈၵူၼ်းၼႆၵေႃႈ တေလႆႈမီးႁႅင်းသင်ႇဝေႇၵတြႃး ဢၼ်ၼိုင်ႈပိူင်ၼိုင်ႈ။ သင်ဝႃႈမၼ်းမီးလွင်ႈထွႆ မီးလွင်ႈထွႆလင် မီးလွင်ႈၵၢၼ်ႉ မီးလွင်ႈဢမ်ႇၶႂ်ႈၵႂႃႇတၢင်းၼႃႈၼၼ်ႉၼႆ ႁဝ်းဢဝ်လွင်ႈႁိမ်းႁွမ်းႁဝ်း မႃးပဵၼ်သင်ႇဝေႇၵတြႃး ၼႆႉၵေႃႈမၼ်းပဵၼ် ၽွၼ်းလီတႃႇတူဝ်ႁဝ်း။ ၵူၼ်းႁဝ်းၼႆႉ မၼ်းၵေႃႈလူဝ်ႇလႆႈမီးသင်ႇဝေႇၵတူဝ်ၸဝ်ႈၵဝ်ႇလႄႈသင် သင်ႇဝေႇၵဢၼ်ၵူၼ်းႁိမ်းႁွမ်းႁဝ်းယူႇၼၼ်ႉလႄႈသင်။ ပေႃးဝႃႈ တူၺ်းဢၼ်လွင်ႈထဝ်ႈတႄႉ မၼ်းၵေႃႈၼၢၼ်းသင်ႇဝေႇၵၵႃႈႁဝ်းဝႃႈ။ တူၺ်းလွင်ႈဢၼ်တီႈမၼ်းလူႉတၢႆႁၢႆၵႂႃႇ တီႈဢၼ်လႆႈၽၢတ်ႇလိပ်းၽၢတ်ႇတၢႆၵႂႃႇ တီႈဢၼ်ပဵၼ်ယေႃးၵႃႇၸဵပ်းမႆႈၶႆႈၼၢဝ် ႁိမ်းႁွမ်းႁဝ်း လုၵ်ႈလၢၼ်ႁဝ်း ၸိူဝ်ႉၶိူဝ်းပီႈၼွင်ႉႁဝ်း ဢၼ်ဝႃႈႁဝ်းထဝ်ႈၼႆႉတႄႉၵေႃႈ မၼ်းၶႂ်ႈတူၺ်းယၢပ်ႇဢိတ်းၼိုင်ႈ။ ပေႃးဝႃႈလွင်ႈၸဵပ်းမႆႈၶႆႈၼၢဝ်ၼႆႉ ပေႃးႁဝ်းၵႂႃႇသီႇယုင်ႇၼႆႉၵေႃႈ ႁဝ်းၵေႃႈႁၼ်ၼႃႇ ပဵၼ်ၵူႈၸိူဝ်ႉၵူႈလွင်ႈ။ မၢင်ၵေႃႉၽွၵ်ႈတွင်ႉ မၢင်ၵေႃႉၽွၵ်ႈလင် မၢင်ၵေႃႉၵေႃႈဢဝ်ပႅပ်ႉသႂ်ႇႁူးလင်ဝႆႉ မၢင်ၵေႃႉဢမ်ႇၸၢင်ႈယဵဝ်ႈၸၢင်ႈၶီႈ ပေႃးလႆႈသႂ်ႇ ဢဝ်ပႅပ်ႉသႂ်ႇတင်းႁူးယဵဝ်ႈႁူးၶီႈ မၢင်ၵေႃႉဢမ်ႇၸၢင်ႈၵိၼ်ၶဝ်ႈၼႆႉ ပေႃးလႆႈဢဝ်ပႅပ်ႉသႂ်ႇၶဝ်ႈၼႂ်းပၢၵ်ႇ ဢၼ်ၼၼ်ႉၼႃႇ ပဵၼ်ၽျႃႇထိ ပဵၼ်ၸဵပ်းမႆႈၶႆႈၼၢဝ်။ ၵွပ်ႈပိူဝ်ႈဝႃႈ ထၢတ်ႈသၽေႃး ထၢတ်ႈလိၼ်ၼမ်ႉလူမ်းၾႆးၼႆႉ ပေႃးတေဢဝ်ၼႂ်းပရမၢတ်ႈဝႃႈ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းဢမ်ႇမၢၼ်ႇဢႃႈ။ ပေႃးမၼ်းဢမ်ႇမၢၼ်ႇ မၼ်းၵေႃႈတၼ်၊ ပေႃးမၼ်းတၼ်ယဝ်ႉၵေႃႈ တေလႆႈၽွၵ်ႈ ၼင်ႇႁိုဝ်မၼ်းတေၵႂႃႇမၢၼ်ႇ။ သြႃႇဝုၼ်ႇ မေႃယႃပိူၼ်ႈၵေႃႈ ပိူၼ်ႈတေၽွၵ်ႈႁႂ်ႈၵႂႃႇမၢၼ်ႇ။ ဢၼ်ၼႆႉ ႁိမ်းႁွမ်းႁဝ်း ပီႈၼွင်ႉႁဝ်း ၸိူဝ်ႉၶိူဝ်းႁဝ်းၼႆႉ ပေႃးႁဝ်းၵႂႃႇလႄႇလဵၼ်ႈတူၺ်းၼႆၵေႃႈ ႁဝ်းတေႁၼ်ယူႇ။ ဢမ်ႇၼၼ်ၵေႃႈ တႆးၵေႃႉတႆးသဵဝ်ႇႁဝ်းလႄႈသင် ပိူၼ်ႈပဵၼ်ယေႃးၵႃႇ ၸဵပ်းမႆႈၶႆႈၼၢဝ်။ ႁဝ်းဝႃႈ ယေႃးၵႃႇၵၢပ်ႈပၢၼ်ၽွင်းယၢမ်းလဵဝ် ႁဝ်းဝႃႈ ယေႃးၵႃႇၶူဝ်ႇဝိတ်ႉ ဢၼ်ဝႃႈၼၼ်ႉ မၼ်းယင်းၸႂ်ႉဝေးလႃးႁိုင်ၼင်ႇၵဝ်ႇ ၵႃႈၸူဝ်ႈတေတၢႆ။ ႁဝ်းဝႃႈ ပေႃးတေဝႃႈတႄႉ ယင်းပေႃးလီၵူဝ်။ ယေႃးၵႃႇၵၢပ်ႈပၢၼ် မိူဝ်ႈၵူႈပွၵ်ႈပွၵ်ႈၼႆႉၼႆႉ ပေႃးပဵၼ်ယဝ်ႉၵေႃႈ တၢႆၵူႈဝၼ်းၼႃႇ။ ႁဝ်းဝႃႈ ယေႃးၵႃႇၽီၵိၼ်တပ်းၵိၼ်သႆႈ ဝႃႈ ပေႃးပဵၼ်ယဝ်ႉၼႆ တပ်းၼႆႉႁၢႆမူတ်းဢႃႈ။ ယေႃးၵႃႇတၢႆႁႃႉ တၢႆသင်ၵေႃႈ ပိူဝ်ႈသင်ၼႆ ၶဝ်ဝႃႈတႄႉ ပေႃးတီႈလႂ်မၼ်း ၽိတ်းသိၼ်ၽိတ်းထမ်း တီႈလႂ်တီႈမၼ်းထွတ်ႈမႅတ်ႈ တီႈလႂ်လႄႈ ၶုၼ်မိူင်းၽွမ်ႉၵၼ် တဵၵ်းတဵင်ၵၼ် မီးသိၼ်မီးထမ်းၼႆၵေႃႈ ၽီၶဝ်ဢၼ်တီႈပႂ်ႉယူႇဢွင်ႈတီႈၼၼ်ႉၼႆၵေႃႈ ပၢႆႈၵၼ်သဵင်ႈသဵင်ႈ။ ပေႃးဝႃႈၽီၶဝ်ပႂ်ႉဢွင်ႈတီႈၼၼ်ႉ ပၢႆႈသဵင်ႈသဵင်ႈယဝ်ႉၼႆၵေႃႈ ဢၼ်ၸႃႉပဵၼ်ၽီလူးၽီၽၢႆးၼႆႉမႃးယူႇ။ ပေႃးဝႃႈ ၽီလူးၽီၽၢႆးမႃးယူႇယဝ်ႉၼႆၵေႃႈ ႁဵတ်းႁႂ်ႈယေႃးၶႃႇ တၢင်းၶႆႈတၢင်းပဵၼ်ၼၼ်ႉပေႃႇ ၼႃႇ။ ၼႆႉ ယေႃးၶႃႇ တၢင်းၶႆႈတၢင်းပဵၼ်ၼၼ်ႉပေႃႇ။ ၼႆႉ ႁဝ်းဝႃႈ ပေႃးတႅၵ်ႈမိူဝ်ႈၵူႈပွၵ်ႈပွၵ်ႈ တၢႆပဵၼ်ဝၼ်းဝၼ်းၼႃႇ ဢမ်ႇၸႂ်ႈဝႃႈ လူဝ်ႇလႆႈပႂ်ႉပဵၼ် 5 6 7 ဝၼ်း ပဵၼ်လိူၼ်။ ႁဝ်းဝႃႈ ယေႃးၵႃႇမိူဝ်ႈလဵဝ်တႄႉၵေႃႈ မၼ်းၽႄႈၵႂႃႇ တိုင်းလူၵ်ႈလုမ်ႈၾႃႉၵႃႈ ႁဝ်းဝႃႈ။ ႁဝ်းဝႃႈ ပေႃးလီဝႃႈတႄႉတႄႉၼႆၵေႃႈ ယေႃးၵႃႇၵူႈပွၵ်ႈတႄႉ မၼ်းဢမ်ႇမီးမၵ်းၽူင်တိၼ်ၼႃႇၵႃႈ။ မၼ်းပဵၼ်တီႈလႂ်ၵေႃႈ ၵွႆပႅတ်ႈတီႈၼၼ်ႈ။ ၵူၺ်းၵႃႈ ယေႃးၵႃႇမိူဝ်ႈလဵဝ်ၼႆႉ မၼ်းမီးမၵ်းၽူင်တိၼ် မၼ်းမီးၽၢတ်ႉသပွတ်ႉၼၼ်ႉၵႃႈ မၼ်းၵႂႃႇလႆႈၵူႈမိူင်းၼၼ်ႉၼႃႇ။ ၵူႈပွၵ်ႈတႄႉ မၼ်းၵႂႃႇလႆႈလူး၊ မၼ်းၵေႃႈမီးတီႈမီးတၢင်းမၼ်းၼၼ်ႉၼႃႇ ၽီၵေႃႈ။ ယေႃးၵႃႇတၢင်းၸဵပ်းတၢင်းမႆႈတၢင်းၶႆႈတၢင်းၼၢဝ် ပဵၼ်ၽီလူးၽီၽၢႆး ယၢင်ႇၸိူဝ်းၼႆႉ။ ပေႃးဝႃႈ ၵုသူဝ်ႇတၢင်းယၢင်ႇၼမ်ၵေႃႈ မဵဝ်းဢၼ်ပဵၼ်ၵေႃႈပဵၼ်မႃး၊ မဵဝ်းဢၼ်တီႈဢမ်ႇယၢမ်ႈၵိူတ်ႇၵေႃႈၵိူတ်ႇမႃး။ ဢမ်ႇၸႂ်ႈၶိင်ႇၶၢဝ်းယၢမ်းၽူၼ်တေတူၵ်းၵေႃႈတူၵ်း၊ ဢမ်ႇၸႂ်ႈၶၢဝ်းယၢမ်းႁႅင်ႈၵေႃႈႁႅင်ႈ၊ ဢမ်ႇၸႂ်ႈၶၢဝ်းယၢမ်းမၢၵ်ႇၵေႃႈမၢၵ်ႇ။ ဢၼ်ၼႆႉမၼ်းပဵၼ် ပိူၼ်ႈႁွင်ႉဝႃႈ မၼ်းပဵၼ်သၽႃႇဝ ၽိင်ႈထုင်း၊ မၼ်းပဵၼ်သၽႃႇဝ ထုင်းၸၢမ်ႇမၼ်းယဝ်ႉဢႃႈ၊ မၼ်းလႅၵ်ႈလၢႆႈၶၢႆႉၵႂႃႇ။ ဢၼ်ၼၼ်ႉပွင်ႇဝႃႈ ၼႂ်းလူၵ်ႈလေႃးၵ ၼႂ်းလုမ်ႈၾႃႉၼႆႉ မၼ်းလႅၵ်ႈလၢႆႈၶၢႆႉၵႂႃႇ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၶုၼ်မိူင်း ၵွပ်ႈပိူဝ်ႈၶုၼ်လူၵ်ႈၵမ်ႇၽႃႇ ဢမ်ႇၸွမ်းတြႃးလႄႈပဵၼ်။ ပေႃးဝႃႈၶုၼ်လူၵ်ႈၶုၼ်မိူင်း ၸွမ်းတြႃးၼႆၵေႃႈ တေလႆႈယူႇၵတ်းယဵၼ် တေလႆႈယူႇသိူဝ်းသႃႇ တေဢမ်ႇလႆႈမီးတၢင်းၸဵပ်းမႆႈၶႆႈၼၢဝ် တီႈဢၼ်ဢမ်ႇၸၢင်ႈႁူႉႁၼ်ၼမ်ႉႁၼ်တူဝ်လႆႈ။ မဵဝ်းဝႃႈ ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းပဵၼ်ၶုၼ် ၼမ်းဝၢၼ်ႈၼမ်းမိူင်းတႄႉ မၼ်းတေလႆႈဢဝ်ၼိူဝ်ႉလိူတ်ႈသၢႆၸႂ်ဢၼ်လႂ် တေႃႇသူႈဢဝ်မႃး ၼင်ႇႁိုဝ်လႄႈ ၵူၼ်းဝၢၼ်ႈၵူၼ်းမိူင်း ၵူၼ်းလူၵ်ႈလုမ်ႈၾႃႉၼၼ်ႉ တေယူႇၼႂ်းသိၼ်။ ႁဝ်းဝႃႈတႄႉတႄႉၼႆတႄႉၵေႃႈ ၵူၼ်းႁဝ်းၼႆႉ ပေႃးဝႃႈမၼ်းယူႇၼႂ်းသိၼ်ႁႃႈ ပႃႇၼႃႇတိပႃႇတႃႇ ဢမ်ႇၶႃႈတူဝ်ၸႂ်ပိူၼ်ႈတၢႆ၊ ဢတိၼ်ႇၼႃႇတႃႇၼ ဢမ်ႇလၵ်ႉၶူဝ်းၶွင်ပိူၼ်ႈ၊ ၵႃႇမေႇသုမိတ်ႉသႃႇၸႃႇရႃႇ ဢမ်ႇယႃႉၵဝ်းၽူဝ်ၵဝ်းမေးပိူၼ်ႈ၊ မုသႃႇဝႃႇတ ဢမ်ႇပႅတ်ႉဢမ်ႇလႅၼ်ၵၼ်၊ သုရႃႇမေႇရယ ဢမ်ႇၵိၼ်ၼမ်ႉမဝ်ၼမ်ႉလဝ်ႈ ၼမ်ႉမွင် ၼမ်ႉလဝ်ႈ ယႃႈမဝ်းၵမ် ၸိူဝ်းၼႆႉၵေႃႈ ပေႃးဝႃႈမီးယူႇၼႂ်းသိၼ်ႁႃႈမၼ်ႈမၼ်ႈတႄႉၵေႃႈ မၼ်းဢမ်ႇလူဝ်ႇမီးဝၢၼ်ႈမီးမိူင်း ဢမ်ႇလူဝ်ႇမီးၶွၵ်ႈမီးၶုၵ်း ဢမ်ႇလူဝ်ႇမီးလႅၼ်လိၼ်သင်ဢႃႈ၊ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ဢႃႈ။ ၵွပ်ႈပိူဝ်ႈဝႃႈ ဢၼ်မၼ်းမီးၼႆႉ ၵွပ်ႈပိူဝ်ႈဝႃႈ ၵူၼ်းႁဝ်းမၼ်းဢမ်ႇၸွမ်းတြႃး ၶႂ်ႈၶႃႈသင်ၵေႃႈၶႃႈ ၶႂ်ႈႁႅမ်သင်ၵေႃႈႁႅမ်၊ ပေႃႈႁႅမ်လုၵ်ႈၵေႃႈမီး၊ လုၵ်ႈႁႅမ်ပေႃႈမႄႈၵေႃႈမီးၼႆႉ ႁႅမ်ၵၼ်ၵႂႃႇႁႅမ်ၵၼ်မႃး ၸင်ႇလႆႈမီးၵူတ်းမၢႆ မၵ်းမၼ်ႈ ၼင်ႇႁိုဝ်လႄႈ တေဢမ်ႇလႆႈၶႃႈလႆႈႁႅမ် ၸင်ႇလႆႈမီးၶုၼ်မိူင်း ၵေႃႉတီႈမီးဢႃႇၼႃႇဢမ်ႇၼၢတ်ႈသုတ်း တေလႆႈတတ်းသိၼ် တေလႆႈယူႇတၢမ်းၵူတ်းမၢႆ ဢုပတေႇဝၢၼ်ႈမိူင်း ၸင်ႇတေလႆႈမီး ၶေႃႈၵူတ်းမၢႆမၵ်းမၼ်ႈမႃးဝႃႈ တေလႆႈဢမ်ႇၶႃႈတူဝ်ၸႂ်ပိူၼ်ႈတၢႆ။ ပေႃးဝႃႈ မၢင်တီႈမၢင်မိူင်းၼႆႉၵေႃႈ ပေႃးႁဝ်းၶႃႈ ႁဝ်းႁႅမ်ပိူၼ်ႈတၢႆၼႆႉၵေႃႈ ပိူၼ်ႈၵေႃႈသမ်ႉႁႅမ်ႁဝ်းတၢႆၼင်ႇၵဝ်ႇ။ ၵူၺ်းၵႃႈ မၢင်တီႈမၢင်မိူင်းၼႆႉ သမ်ႉဢဝ်ငိုၼ်းသႂ်ႇငိုၼ်းသႂ်ႇၵေႃႈ ပူၼ်ႉလွတ်ႈၵႂႃႇ။ မၢင်တီႈမၢင်မိူင်းၼႆႉၵေႃႈ တူၵ်းၶုၵ်းတူၵ်းၶွၵ်ႈယူႇ တလွတ်ႇၸီးဝိတ်ႉဢႃႈသင် ဢမ်ႇၼၼ်ၵေႃႈ တူၵ်းၶုၵ်းတူၵ်းၶွၵ်ႈယူႇ 5 ပီ 6 ပီ ပေႃးဝႃႈႁဵတ်းလွင်ႈလီၼႆ သမ်ႉပိူၼ်ႈသမ်ႉပွႆႇဢွၵ်ႇမႃးထႅင်ႈၼႆၵေႃႈမီးယူႇ။ ဢုပတေႇဝၢၼ်ႈမိူင်း မိူင်းလႂ်မိူင်းၼိုင်ႈ မၼ်းဢမ်ႇမိူၼ်ၵၼ်။ မၢင်မိူင်းၵေႃႈပဵၼ် ႁွင်ႉဝႃႈ တီႇမူဝ်ႇၶရေႇသီႇ၊ မၢင်မိူင်းၵေႃႈပဵၼ်ၶွမ်ႇမိဝ်ႇၼိတ်ႉ။ မၼ်းၵေႃႈယဝ်ႉတႄႉဝႃႈ ဢုပတေႇဝၢၼ်ႈမိူင်းဢၼ်လႂ်ဢၼ်ၼၼ်ႉ ၵူတ်းမၢႆဝၢၼ်ႈမိူင်းဢၼ်လႂ်ဢၼ်ၼၼ်ႉ မၼ်းဢမ်ႇမိူၼ်ၵၼ်။ ၵမ်းၼႆႉ ဢတိၼ်ႇၼႃႇတႃႇၼ ဢမ်ႇလၵ်ႉၶူဝ်းၶွင်ပိူၼ်ႈ၊ ပေႃးလၵ်ႉဢိတ်းဢွတ်းဢွတ်း လၵ်ႉယိူဝ်ႈလၵ်ႉယႃႈၼႆတႄႉၵေႃႈ ယင်းၶႅၼ်းယူႇ။ ၵူၺ်းၵႃႈ ပေႃးဝႃႈမဵဝ်းဝႃႈ မၼ်းယၢမ်ႈလၵ်ႉဢဝ်ၼႆ လၵ်ႉဢိတ်းၵေႃႈ ပေႃးၸႂ်မၼ်းလႆႈလၵ်ႉဢဝ် ၸႂ်မၼ်းၸူမ်းၼင်ႇၵဝ်ႇ။ ပေႃးမၼ်းယၢမ်ႈဢဝ်ၼႆၵေႃႈ မၼ်းမဵဝ်းဝႃႈ ၶွင်လၵ်ႉၼႆႉ မၼ်းလႆႈႁဵတ်း ဢမ်ႇလႆႈႁိူဝ်ႉလူး၊ ဢမ်ႇလႆႈၵႂႃႇႁဵတ်းၵၢၼ်ယၢပ်ႇ ဢမ်ႇလႆႈႁဵတ်းၼမ်ႉႁိူဝ်ႇၼမ်ႉၶႆႈလႆလူး။ လၵ်ႉဢိတ်းၵေႃႈ ၸၢင်ႈလၵ်ႉၼမ်မႃးတိၵ်းတိၵ်းဢႃႈ၊ လၵ်ႉၼမ်ၶိုၼ်ႈၼမ်ၶိုၼ်ႈတိၵ်းတိၵ်းဢႃႈ။ မိူဝ်ႈႁူဝ်လူႇတႄႉ လၵ်ႉၽၵ်းယိူဝ်ႈၼၢင်းၶဵဝ် ယူႇယူႇၵႂႃႇလၵ်ႉတူဝ်သတ်းတူဝ်ထိူၼ်ႇ ဢမ်ႇလူဝ်ႇလႆႈၵႂႃႇသိုဝ်ႉၼႂ်းၵၢတ်ႇၼၼ်ႉၼႃႇ၊ ပေႃးလၵ်ႉမူပိူၼ်ႈ ပဵတ်းပိူၼ်ႈ ၵႆႇပိူၼ်ႈၸိူဝ်းၼႆႉ တေႃႇထိုင်ပေႃးမႃယူႇၸွမ်းတႃႈၸွမ်းတၢင်းၼႆႉၵေႃႈ ဢဝ်မႃးၶၢႆ မိူၼ်ၼင်ႇႁဝ်းဝႃႈ သူင်ႇၵႂႃႇ ဢၼ်တီႈပိူၼ်ႈၸိူၵ်ႈၵိၼ်ၼၼ်ႉၼႃႇ ႁႃၵဵပ်းႁႃယၢပ်ႇ မိူၼ်ၼင်ႇမိူင်းထႆး ႁႃၵဵပ်းႁႃယၢပ်ႇ သႂ်ႇၼႂ်းလူတ်ႉ 10 လေႃႉ ယဝ်ႉၵေႃႈ သူင်ႇၵႂႃႇၶၢႆတၢင်းမိူင်းၶႄႇၼႆႉသင် တၢင်းမိူင်းဝႅတ်ႉၼၢမ်းၼႆႉသင်ၼႆႉ ၶဝ်ၸိူၵ်ႈၵိၼ်ၵၼ်မႃၼႆႉ။ ႁဝ်းဝႃႈ တူဝ်ဢၼ်မဵဝ်းၼႆႉၼႆႉၵေႃႈ ပိူၼ်ႈပေႃးထိင်းသိမ်းၵႃႈႁိုဝ်ၵႃႈ။ ပေႃးဝႃႈ တၢင်ႇမိူင်းၼႆႉၵေႃႈ ပိူၼ်ႈႁၵ်ႉၼႃႇ၊ ဢၼ်ပဵၼ်သတ်ႉတဝႃႇ ပဵၼ်မႃဝႃႈ ပဵၼ်မႅဝ်းဝႃႈ ၸိူဝ်းၼႆႉ ပိူၼ်ႈဢီးလူ ပိူၼ်ႈႁၵ်ႉၼႃႇ။ ပိူၼ်ႈႁဵတ်း ပိူၼ်ႈပေႃႉ ပိူၼ်ႈယင်းပၼ်ၵိၼ်၊ မၢင်တီႈမၢင်တၢင်းၼႆႉ ပိူၼ်ႈယင်းလဵင်ႉဝႆႉ ပိူၼ်ႈယင်းယုၵ်ႉယႃ ပေႃးယူႇဢမ်ႇလီမႃးၼႆႉ ယႃႉယင်းၶူပ်းၼႆႉ ပဵၼ်ၼွၼ်ၼႆႉ ၸိူဝ်းၼႆႉၵေႃႈ ပိူၼ်ႈၵႂႃႇတီႉယႃႉဝႆႉ ပိူၼ်ႈၵေႃႈ မေႃယႃ ပိူၼ်ႈၵေႃႈယႃပၼ်။ ၼႆႉ မၼ်းတေလႆႈမီးၸႂ်ဢီးလူသတ်ႉတဝႃႇ မိူၼ်ၼင်ႇၼၼ်ၼင်ႇၵဝ်ႇ။ ၵေႃႈၼႆ ပေႃးလၵ်ႉသတ်ႉတဝႃႇယႃမႃးၼႆ သမ်ႉလၵ်ႉ လၵ်ႉငိုၼ်းလၵ်ႉၶမ်းၼႆႉ ပေႃးဝႃႈယွၼ်းလၢႆလၢႆ ႁႂ်ႈပိူၼ်ႈပၼ်ၼင်ႇၵဝ်ႇလူး။ ဢဝ်ၵွင်ႈငႃၵေႃႈ ပိူၼ်ႈယင်းဢမ်ႇပၼ်ၼႃႇ၊ ပေႃးဢမ်ႇႁႅမ်ပႅတ်ႈ ဢမ်ႇႁႅမ်တၢႆၼႆၵေႃႈ မိူၼ်ၼင်ႇပိူၼ်ႈလၵ်ႉငိုၼ်းလၵ်ႉၶမ်းၵၼ်ၸိူဝ်းၼႆႉ။ ႁႃၵႂႃႇ ၸူၼ်ၼႆႉ လၵ်ႉၼႆႉ မၼ်းမီးသွင်မဵဝ်းဢႃႈ။ ပေႃးဝႃႈ ယၢမ်းမိူဝ်ႈပိူၼ်ႈႁၼ်ၼႆ ပိူၼ်ႈႁွင်ႉဝႃႈ ၵူၼ်းလၵ်ႉ၊ ပေႃးဝႃႈ ယၢမ်းမိူဝ်ႈပိူၼ်ႈႁၼ်ၼႆ ပိူၼ်ႈႁွင်ႉဝႃႈ ၸူၼ်ဝႃႈ။ ၵူၺ်းၵႃႈ မၼ်းၵေႃႈပဵၼ်လဵဝ်ၵၼ်ၼၼ်ႉၼႃႇ။ ပေႃးယၢမ်းမိူဝ်ႈႁၼ်ၵေႃႈ လီၵူဝ်ၼၼ်ႉၼႃႇ။ ပေႃးၵူဝ် ဢၼ်ၵူၼ်းလၵ်ႉသမ်ႉ ၵူဝ်ႁဝ်းႁူႉၼႆၵေႃႈ ၶႃႈႁဝ်းတၢႆ ႁႅမ်ႁဝ်းတၢႆၼႃႇ။ ပေႃးႁဝ်းမီးဢုတ်ႉၸႃႇငိုၼ်းၶမ်းၼမ်ၵေႃႈ ပေႃးတေယွၼ်းသိုဝ်ႈသိုဝ်ႈၼႆ ဢမ်ႇပၼ်ၼေႃႈ။ တေလႆႈပေႃႉ လႆႈဝုပ်ႉ လႆႈတီ မီးတီႈလႂ်ၵေႃႈ တေလႆႈဢဝ်ဢွၵ်ႇမႃး။ ဢၼ်မၼ်းငၢႆႈလိူဝ်ပိူၼ်ႈၼႆႉ ဢၼ်ပိူၼ်ႈၶၢႆၶမ်းဢႃႈ ဢၼ်ပိူၼ်ႈမီးငိုၼ်းဢႃႈ တမ်းဝၢင်းဝႆႉၼၼ်ႉၼႃႇ ဢၼ်ၼၼ်ႉၼႃႇ ပေႃးဢဝ်ၵွင်ႈၵႂႃႇငႃႈၵေႃႈ ၵႃႈတေလႆႈဢဝ်ပၼ်။ မၢင်ၵေႃႉသမ်ႉ ၶႃႈတၢႆဢမ်ႇၵႃး သမ်ႉဢဝ်ငိုၼ်းဢဝ်ၶမ်းပိူၼ်ႈၵႂႃႇ။ ပေႃးဢမ်ႇလႆႈငိုၼ်းလႆႈၶမ်း သမ်ႉယၢပ်ႇတူဝ်လုၵ်ႈပိူၼ်ႈၵႂႃႇ ယၢပ်ႇပေႃႈမႄႈပိူၼ်ႈၵႂႃႇ ၵႂႃႇယွၼ်းၵႃႈၶၼ် ဢၼ်တေလႆႈယၢပ်ႇၵႂႃႇ။ ၼႆႉ ၵၢၼ်လၵ်ႉၼႆႉၵေႃႈ မီးလၢႆၸိူဝ်ႉလၢႆပိူင် လၵ်ႉဢိတ်းဢိတ်း လၵ်ႉၵၢင်ၵၢင် လၵ်ႉယႂ်ႇယႂ်ႇ လၵ်ႉဢိတ်းဢိတ်းၵေႃႈ လၵ်ႉၸိၵ်းလၵ်ႉၸွၵ်း လၵ်ႉၵၢင်ၵၢင်ၵေႃႈ လၵ်ႉမဵဝ်းၶူဝ်းၶွင် တီႈဢၼ်ပိူၼ်ႈဝၢင်းဝႆႉ တၢင်းၼႆႉတၢင်းၼၼ်ႈ ဢၼ်ၸဝ်ႈပိူၼ်ႈဢမ်ႇႁၼ် ၶဝ်ႈၺႃးမိူဝ်ႈပိူၼ်ႈ ယူႇႁေႃယူႇႁိူၼ်းၼႆၵေႃႈ ၶဝ်ႈၵႂႃႇလၵ်ႉၶူဝ်းၶွင်ပိူၼ်ႈ။ ဢၼ်ၼၼ်ႉၵေႃႈ လၵ်ႉတႄႉတႄႉၼႃႇၼႃႇၵေႃႈ တိုၼ်းလၵ်ႉ တိုၼ်းဢဝ် တိုၼ်းၶႃႈ တိုၼ်းႁႅမ်ၼၼ်ႉၼႃႇ။ ပေႃးၽႂ်ၼိုင်ၽႂ်တူင်ႉ ၽႂ်ပၢဝ်ႇၽႂ်ႁွင်ႉၵေႃႈ ႁႅမ်ပႅတ်ႈ ၶႃႈပႅတ်ႈ ယဝ်ႉၵေႃႈ ဢဝ်ငိုၼ်း ဢုတ်ႉၸႃႇငိုၼ်းၶမ်းမႃး။ ၵေႃႈၼႂ်းၵႃႇမေႇသုမိတ်ႉသႃႇၸႃႇရႃႇၼႆႉ ယႃႉၵဝ်းၽူဝ်ၵဝ်းမေးပိူၼ်ႈၸိူဝ်းၼႆႉ ၼႆႉၵေႃႈ ၵႃႇမေႇသုမိတ်ႉသႃႇၸႃႇရႃႇ မၼ်းၵေႃႈမီးလၢႆၸိူဝ်ႉလၢႆပိူင် ဢၼ်ပိူၼ်ႈၽွမ်ႉ မိူၼ်ၼင်ႇ မၼ်းမီးယူႇတီႈၽြႃးပဵၼ်ၸဝ်ႈဝႃႈဝႆႉ ဢၼ်တႃႇၶုၼ်မိူင်းတေၵျၢင်ႉတိုဝ်းၵမ် မီးယူႇၸဵတ်းပိူင်ၼၼ်ႉ ပႃးၸွမ်းဢၼ်ၼႆႉ ၸွင်ႇၶုၼ်ၶဝ် ၵႂႃႇတဵၵ်းတဵင်ဢဝ်ၽူႈယိင်း တဵၵ်းတဵင်ဢဝ်လုၵ်ႈပိူၼ်ႈ မိူၼ်ၼင်ႇ ၸႂ်ႉဢႃႇၼႃႇဢမ်ႇၼၢတ်ႈ ပဵၼ်ၶုၼ် ပဵၼ်ၵူၼ်းမီးငိုၼ်းလႄႈသင် ၵူၼ်းမီးဢႃႇၼႃႇလႄႈသင် ပေႃးၶႂ်ႈလႆႈၵေႃႈလႆႈ ၵေႃႈဢဝ်ပဵၼ်လုၵ်ႈပိူၼ်ႈၼႃႇ မေးပိူၼ်ႈၼႃႇ ဢမ်ႇႁူႉ တဵၵ်းတဵင်ဢဝ်ငိုၼ်းဢဝ်ဢႃႇၼႃႇၸႂ်ႉပႅတ်ႈၼႆႉ ၼႆႉၽိတ်းၵႃႇမေႇသုမိတ်ႉသႃႇ။ ဢမ်ႇၸႂ်ႈဝႃႈ ၵႂႃႇယႃႉၵဝ်းၽူဝ်ၵဝ်းမေးပိူၼ်ႈယဝ်ႉၵေႃႈ ၽိတ်းၵႃႇမေႇသုမိတ်ႉသႃႇ ဢမ်ႇၸႂ်ႈ။ ပေႃးပိူၼ်ႈၽွမ်ႉၵေႃႈ ပွင်ႇဝႃႈၽိတ်းယူႇၼင်ႇၵဝ်ႇ တဵၵ်းတဵင်ပိူၼ်ႈၼၼ်ႉၼႃႇ။ ဢဝ်မေးပိူၼ်ႈမႃးပဵၼ်မေးႁဝ်းလႄႈသင် ဢဝ်လုၵ်ႈပိူၼ်ႈ တဵၵ်းတဵင်လုၵ်ႈပိူၼ်ႈမႃးပဵၼ်မေးႁဝ်းလႄႈသင် ၼႆႉၵေႃႈၽိတ်းသိၼ်ၼႂ်းၵႃႇမေႇ သဵင်ႈသဵင်ႈ ၵွပ်ႈပိူဝ်ႈဝႃႈ မၼ်းဢမ်ႇမီးၸႂ်ႁၵ်ႉၼၼ်ႉၼႃႇ တဵၵ်းတဵင်ဢဝ်။ ၼႆႉၵေႃႈယူႇၼႂ်းသိၼ်ၵႃႇမေႇသုမိတ်ႉသႃႇၸႃႇရႃႇၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းမီးၸိူင်ႉၼႆ မၼ်းမိူၵ်ႈမၼ်းလိူင်ႇ မၼ်းဢမ်ႇႁူႉသင်ၼၼ်ႉၼႃႇ။ တေႃႇထိုင် တႃႇပၢၼ်ၽွင်းယၢမ်းလဵဝ်ၼႆႉတႄႉ ႁဝ်းၵေႃႈတေၵႆႉၵႆႉႁၼ်ယူႇ ၼႂ်းမိူင်းဢိၼ်းတီးယႃးလႄႈသင် ၼႂ်းမိူင်းထႆး မိူင်းၵူႈတီႈၵူႈတၢင်းလႄႈသင် ဢၼ်တီႈၶိုၼ်ႈယႂ်ႇယဝ်ႉၼႆႉ ႁဝ်းဝႃႈ တီႈမိူင်းၶိုၼ်ႈယႂ်ႇၼႆႉၵေႃႈ မၼ်းၶိုၼ်ႈယႂ်ႇၼႂ်းဝတ်ႉထု မၼ်းၶိုၼ်ႈယႂ်ႇၼႂ်းၸႂ်။ ၶႂ်ႈႁဵတ်းသင်ၵေႃႈႁဵတ်းပေႃႈ ၵၼ်ႉလုၵ်ႈၵေႃႈမီး လုၵ်ႈၵၼ်ႉမႄႈၵေႃႈမီး ပီႈၵၼ်ႉၼွင်ႉၵေႃႈမီးၼႆႉ ဢၼ်ၼႆႉ မၼ်းၽိတ်းသိၼ်ၼႂ်းၵႃႇမေႇသုမိတ်ႉသႃႇၸႃႇရႃႇသဵင်ႈသဵင်ႈ။ ၵွပ်ႈပိူဝ်ႈဝႃႈ မီးၸႂ်ႁူဝ်ၸႂ်ၵူၼ်း ပဵၼ်ႁူဝ်ၸႂ်သတ်း ၸွင်ႇတေမီးဢုပတေႇဝၢၼ်ႈမိူင်းမၵ်းမၼ်ႈ တေဢမ်ႇလႆႈႁဵတ်းၽိတ်းဢၼ်ဝႃႈၼၼ်ႉ။ ၵေႃႈၼႂ်းမုသႃႇဝႃႇတၼႆႉ ပႅတ်ႉပႅတ်ႉလႅၼ်လႅၼ် မီးမဵဝ်းသမ်ႉဝႃႈမဵဝ်းၼိုင်ႈ။ ပေႃးပႅတ်ႉပႅတ်ႉလႅၼ်လႅၼ် တၢင်းၵႃႉတၢင်းၶၢႆၼႆႉၵေႃႈ မၼ်းပဵၼ်ဢၼ်ၸၼ်ႉတၢမ်ႇၵူၺ်းၼင်ႇၵဝ်ႇ။ ပေႃးဝႃႈ မၼ်းၵေႃႈတွင်ႈမီးၽွင်ႈ မၼ်းပဵၼ်သၽေႃး မၼ်းပဵၼ် ပေႃးႁဝ်းဢမ်ႇၶၢႆပူၼ်ႉၶၢႆလိူဝ် မိူၼ် ပေႃးဝႃႈပိူၼ်ႈၶၢႆ ႁႃႈၶၼ် ႁူၵ်းၶၼ် မိူၼ်ၼင်ႇႁဝ်းသိုဝ်ႉမႃးယူႇသၢမ်ၶၼ်ၼႆလႄႈ ႁဝ်းသိုဝ်ႉမႃးယူႇ 3000 5000 သၢမ်ၶၼ် ႁႃႈၶၼ် ပိူၼ်ႈသမ်ႉၶၢႆယူႇ ႁူၵ်းၶၼ် ၸဵတ်းၶၼ် တၢမ်ထုင်းၸၢမ်ႇမၼ်းၼႆလႄႈ လႆႈမျၢတ်ႈၼိုင်ႈဢိတ်းၼိုင်ႈဢေႇ မၼ်းပဵၼ်ထမ်ႇမတႃႇ။ ၼႆႉႁဝ်းသမ်ႉၵႂႃႇၶၢႆလူၼ်ႉၶၢႆလိူဝ် ၵႂႃႇၶၢႆပဵၼ်ၸဵတ်းၶၼ် ပႅတ်ႇၶၼ် ၼႆႉတႄႉၵေႃႈ မၼ်းမိူၼ်ၼင်ႇႁဝ်းပႅတ်ႉပိူၼ်ႈပူၼ်ႉၼၼ်ႉၼႃႇ ပိူၼ်ႈၵေႃႈႁူႉယူႇၼၼ်ႉၼႃႇ ဢၸႃႇတိဝႃႇမၼ်း ၼႂ်းမုသႃႇဝႃႇတ လွင်ႈပႅတ်ႉ လွင်ႈၵႃႉ လွင်ႈၶၢႆ ပေႃးပႅတ်ႉလိူဝ်ပူၼ်ႉလိူဝ်လိူဝ်ၵေႃႈ ပေႃးပိူၼ်ႈမႃးသိုဝ်ႉတီႈႁဝ်းပွၵ်ႈၼိုင်ႈၵေႃႈ ပိူၼ်ႈမႃးသွင်ပွၵ်ႈ မၼ်းၵေႃႈႁဵတ်းႁႂ်ႈႁဝ်းယူႇယၢပ်ႇ ႁဵတ်းႁႂ်ႈႁဝ်းယူႇၵႂႃႇဢမ်ႇလႆႈ ႁဵတ်းႁႂ်ႈႁဝ်းၵႃႉၶၢႆႁဵတ်းသင်ၵေႃႈ မၼ်းဢမ်ႇမိူၼ်ၸႂ်ၵႂႃႇ။ ၵွပ်ႈပိူဝ်ႈဝႃႈႁဝ်းၶၢႆၵႃႈပူၼ်ႉ ဢမ်ႇၼၼ်ၵေႃႈ ၶိင်ႇၶၢဝ်းယၢမ်းမိူဝ်ႈဢၼ်ပိူၼ်ႈႁူႉလွင်ႈတၢင်းမၼ်းၼႆႉ ႁူႉလွင်ႈတၢင်းမၼ်းဝႃႈ ဢၼ်လႂ်တေၵႃႈ ၼႆၵေႃႈ သိုဝ်ႉၵဵပ်းဝႆႉတိၵ်းတိၵ်းၼၼ်ႉၼႃႇ။ ၵေႃႈၼႆ ပေႃးထိုင်ၶိင်ႇၶၢဝ်းယၢမ်းမႃး ပိူၼ်ႈဢိုပ်းပိူၼ်ႈယၢပ်ႇမႃး သမ်ႉဢဝ်ဢွၵ်ႇမႃးၶၢႆ ၶၢႆၵႃႈၵႃႈ ၼႆၵေႃႈ ဢမ်ႇလီၼင်ႇၵဝ်ႇၼႃႇ။ ပေႃးဝႃႈၶုၼ်မိူင်းၼႆႉၵေႃႈ မၼ်းၶွင်ႁူႉလွင်ႈမၼ်းၼၼ်ႉၼႃႇ။ ပေႃးဝႃႈပဵၼ်ၶုၼ်မိူင်းၼႆႉ ၶွင်ၵႃႈထုၵ်ႇဝႃႈၵႃႈပေႃးၼႆႉ မၼ်းယဝ်ႉတီႈၶုၼ်မိူင်းၼေႃႈ။ ပေႃးမီးၸိူဝ်ႉၶိူဝ်းပီႈၼွင်ႉ ပဵၼ်ၶုၼ်ဝၢၼ်ႈၶုၼ်မိူင်းဝႆႉ ႁူႉယူႇဝႃႈ လႅၼ်တီႈတီႈၼႆႈ လႅၼ်တီႈဢၼ်သဵၼ်ႈတၢင်းၵႂႃႇတၢင်းၼႆႉၼႆသမ်ႉ တီႈတႄႇဝၢၼ်ႈတႄႇမိူင်းတီႈၼႆႈလႄႈသမ်ႉ ၶဝ်ႁူႉဢွၼ်တၢင်းၵွၼ်ႇ ၵူၼ်းမိူင်းၼႆႉဢမ်ႇႁူႉ။ ဢၼ်ၼႆႉသမ်ႉၵႂႃႇႁႃသိုဝ်ႉ တီႈသိုဝ်ႉတၢင်း ဢၼ်တီႈသဵၼ်ႈတၢင်းပိူၼ်ႈတေၽွၵ်ႈမႂ်ႇ ၸိူင်ႉၼႆ ၵွပ်ႈပိူဝ်ႈဝႃႈ ဢဝ်ႁူႉလွင်ႈမၼ်းၼႆလႄႈ ဢဝ်လွင်ႈတၢင်း ပိူၼ်ႈႁွင်ႉဝႃႈ ဢဝ်လွင်ႈတၢင်း ႁူႉလွင်ႈမၼ်းၼႆလႄႈ သိုဝ်ႉၵဵပ်းဝႆႉ ဢမ်ႇၸႂ်ႈဝႃႈ လႆႈမႃးလူၺ်ႈသုၸရိတ်ႉၼၼ်ႉ။ ဢၼ်ၼႆႉ ႁူႉဝႆႉလႄႈ ႁဵတ်းဢဝ်ၼႃႇ ဢၼ်ၼႆႉၵေႃႈ ၽိတ်းၼင်ႇၵဝ်ႇ။ ၼႆႉႁဝ်းဝႃႈ မုသႃႇ။ ၵေႃႈၼႆ မုသႃႇမႃးထႅင်ႈပိူင်ၼိုင်ႈ ဢၼ်ၵၢင်ၵၢင်ၼႃႇ ဢဝ်လွင်ႈတၢင်းၼႂ်း ၵႂႃႇဝၢၵ်ႇတၢင်းၼွၵ်ႈ ဢဝ်လွင်ႈတၢင်းၼွၵ်ႈ ၶဝ်ႈမႃးတၢင်းၼႂ်းၼႆႉ ႁွင်ႉဝႃႈ ဢဝ်လွင်ႈၼႂ်းႁိူၼ်း သမ်ႉၵႂႃႇဝၢၵ်ႇတၢင်းၼွၵ်ႈႁိူၼ်း ဢဝ်လွင်ႈတၢင်းၼွၵ်ႈႁိူၼ်း သမ်ႉဢဝ်မႃးဝၢၵ်ႇတၢင်းၼႂ်းႁိူၼ်း ၸိူင်ႉၼႆ ၼႆႉၵေႃႈ ပဵၼ်မုသႃႇဝႃႇတ။ မိူၼ်ၼင်ႇသင်ဝႃႈ ႁဝ်းၵႂႃႇပဵၼ်ပႂ်ႉပိူၼ်ႈၼႆသင် ပဵၼ်ၶူၺ်ပိူၼ်ႈၼႆသင် ၸိူင်ႉၼႆ ႁဝ်းသမ်ႉဢဝ်လွင်ႈ တီႈပေႃႈၼၢႆးမႄႈၼၢႆးႁဝ်း ၵႂႃႇဝၢၵ်ႇလွင်ႈပေႃႈ ဝႃႈၼႆ ပေႃႈမႄႈႁဝ်း ၸိူင်ႉၼႆၵေႃႈ ဢမ်ႇလႆႈ။ ယင်းဢဝ်လွင်ႈပေႃႈမႄႈႁဝ်း သမ်ႉမႃးဝႃႈတၢင်းၼႂ်းၼႆၵေႃႈ မၼ်းႁဵတ်းႁႂ်ႈၽိတ်းၵၼ်တိၵ်းတိၵ်း ၵူၺ်းၼင်ႇၵဝ်ႇ ႁဵတ်းႁႂ်ႈတႅၵ်ႇၵၼ်တိၵ်းတိၵ်းၼင်ႇၵဝ်ႇ။ မီးသမ်ႉဝႃႈမီး ၸိူင်ႉၼႆ ထိုင်ဝႃႈမီးသေတႃႉၼႆၵေႃႈ ဢမ်ႇလီဝၢၵ်ႇၼင်ႇၵဝ်ႇ။ မၼ်းတေႁဵတ်းႁႂ်ႈႁဝ်းပဵၼ် ဢၼ်ၽိတ်းဢၼ်ထဵင် ပဵၼ်ဢၼ်သတူၵၼ်ၵႂႃႇ ပဵၼ်တူဝ်ၼေႇလၢၼ်ႇၵၼ်ၵႂႃႇ။ မၼ်းတေဢမ်ႇပဵၼ်မိတ်ႈ မၼ်းတေဢမ်ႇႁဵတ်းႁႂ်ႈၵတ်းယဵၼ်လႆႈ။ ၼႆႉ ႁဝ်းတေလႆႈဝႆႉယူႇၵၢင်ၵၢင်ၼႆႉ ပေႃးႁႂ်ႈမၼ်းသင်ႇထုၵ်ႇၵေႃႈ ၽူႈမီးပိင်ႇၺႃႇၶဝ်ၼႆႉ သင်ဝႃႈလွင်ႈတၢင်းၼႂ်းမၼ်းဝႃႈမႃးသင်သေတႃႉၼႆၵေႃႈ မီးဝႃႈၵၢၼ်ၵူၼ်းၼၼ်ႉဝႃႈတႄႉ သူပ်းတႄႉ မၼ်းဢမ်ႇဢိုတ်းလႆႈလူင် မၼ်းၵေႃႈဢမ်ႇဢိုတ်းလႆႈၼင်ႇၵဝ်ႇ။ မၼ်းဝႃႈသင်မႃးၵေႃႈ ႁႂ်ႈမၼ်းႁၢႆယူႇၼၼ်ႉ။ ႁဝ်းယူႇပဵၼ်ၵူၼ်းၵၢင်ၼႆႉ ၵူၼ်းၵၢင်ၼႆႉ တုၵ်ႉၶ ပေႃးဢမ်ႇမီးၺၢၼ်ႇပိင်ႇၺႃႇၼႆၵေႃႈ ၵူၼ်းၵၢင်ၼႆႉ ထၢင်ႇဝႃႈတေလီၶမ်ႈႁၢႆႉ ထၢင်ႇဝႃႈတေပဵၼ်လႆႈၼႃႈလီ ဢၼ်တူၵ်းၼႃႈလၢႆးၼင်ႇၵဝ်ႇ။ ပေႃးႁဝ်းမေႃဝူၼ်ႉ မေႃၶူၼ်ႉၶႆႈ လႄႈ ပေႃးႁူႉလွင်ႈတၢင်းၽၢႆႇပုၼ်ႉမႃးၼႆၵေႃႈ ယဵၼ်သီႇဝႆႉ ဢမ်ႇလူဝ်ႇဢဝ်လွင်ႈတၢင်းၼွၵ်ႈ ဢဝ်မႃးဝွၵ်ႇတၢင်းၼႂ်း။ ၵေႃႈၼႆ ပေႃးႁဝ်းႁူႉလွင်ႈတၢင်းၼႂ်းပဵၼ်သင်ၵေႃႈယဝ်ႉယႃႇ ႁဝ်းၵေႃႈႁႂ်ႈမၼ်းႁၢႆတီႈၼၼ်ႈ ယႃႇပေႁႂ်ႈမၼ်းမီးၵၢၼ်တုမ်ႉတိူဝ်ႉၵၼ် မၼ်းၵေႃႈတေလီၵႂႃႇ။ ၼႃႇ ၵေႃႈၼႆ ပေႃးဢဝ်လွင်ႈႁေႃလွင်ႈႁိူၼ်း လွင်ႈယူႇလွင်ႈသဝ်း လွင်ႈၵိၼ်ႁဝ်းၵႂႃႇဝွၵ်ႇ ၵူၼ်းႁိမ်းႁွမ်းၸမ်ဝၢၼ်ႈၼႆၵေႃႈ ပိူၼ်ႈတေဢမ်ႇၼႃႇလူဝ်ႇ ပိူၼ်ႈတေသႄႉတေၼႄးၼၼ်ႉၼႃႇ မၼ်းၵေႃႈဢမ်ႇလီၼင်ႇၵဝ်ႇ။ ၵေႃႈသမ်ႉဢဝ်လွင်ႈႁိူၼ်းပိူၼ်ႈၼႆႉ မႃးၶႆႈလွင်ႈႁိူၼ်းႁဝ်းၼႆၵေႃႈ ႁဝ်းၵေႃႈသမ်ႉတေၵႂႃႇသႄႉၵႂႃႇၼႄးပိူၼ်ႈၼႆႉ မၼ်းၵေႃႈဢမ်ႇလီဢႃႈ။ လွင်ႈမုသႃႇဝႃႇတ လွင်ႈယၢင်ႇ လွင်ႈဢၵုသူဝ်ႇတၢင်းသူပ်းၼႆႉၵေႃႈ မၼ်းဢမ်ႇလီၼင်ႇၵဝ်ႇ။ သင်ဝႃႈမၼ်းမၢၼ်ႇမႅၼ်ႈၼႆၵေႃႈ မၼ်းပဵၼ်မုသႃႇဝႃႇတၼင်ႇၵဝ်ႇ။ ၵေႃႈၼႆ မုသႃႇဝႃႇတ တီႈဢၼ်မၼ်းႁၢဝ်ႈႁႅင်းၶႅၼ်ႇၼႃႇၼၼ်ႉ ၵႂႃႇၽိတ်းတိူဝ်းဢၼၼ်ႇတရိယၵမ်ႇဢႃႈ။ ၼႆႉႁၢဝ်ႈႁႅင်းတီႈသုတ်းဢႃႈ ပဵၼ်ဢၼ်ၼၵ်းၼႃတီႈသုတ်း ယႃႉသင်ႇၶႃႇတႅၵ်ႇပဵၼ်သွင်ၸုမ်းၼႆႉ မိူၼ်ၼင်ႇတေႇဝတတ်ႉ မိူၼ်ၼင်ႇတေႇဝတတ်ႉၼႆႉ ယႃႉသင်ႇၶႃႇၵႂႃႇၼၼ်ႉၼႃႇ ယႃႉသင်ႇၶႃႇတႅၵ်ႇၼၼ်ႉၼႃႇ ႁွင်ႉဝႃႈ ထုၵ်ႇတိူဝ်းဢၼၼ်ႇတရိယၵမ်ႇ။ ဢၼၼ်ႇတရိယၵမ်ႇႁႃႈပိူင်ၼႆႉ ၼိုင်ႈ ႁဵတ်းႁႂ်ႈၽႃႇတိၼ်ၽြႃးပဵၼ်ၸဝ်ႈဢွၵ်ႇလိူတ်ႈ မိူၼ်ၼင်ႇတေႇဝတတ်ႉ လႆႈႁဵတ်းၽႃႇတိၼ်ၽြႃးပဵၼ်ၸဝ်ႈဢွၵ်ႇလိူတ်ႈ။ သွင်မႃးၼႆႉ ယႃႉသင်ႇၶႃႇတႅၵ်ႇပဵၼ်သွင် ၼင်ႇႁိုဝ်လႄႈ သင်ႇၶႃႇတေတႅၵ်ႇပဵၼ်သွင်ၸုမ်း။ တေဢဝ်ဝႃႇတတူဝ်ၸဝ်ႈၵဝ်ႇႁင်းၵူၺ်း ဢမ်ႇဢဝ်ဝႃႇတ ၵႂၢမ်းသင်ႇသွၼ်ၶွင်ပုၼ်ႇၶမ်းၽြႃးပဵၼ်ၸဝ်ႈ ယႅၵ်ႈဝိၼႆးၼႆႉ ၸႅၵ်ႇဝိၼႆး ထမ်းၵႂၢမ်းသင်ႇသွၼ်ၼႂ်း 84,000 ၸၢမ်း သုတ်ႉတၼ်ႇတႃႇ 21,000 ဝိၼယ 21,000 ဢၽိထမ်ႇမႃႇ 22,000 ႁူပ်ႉၸုပွင်းမူတ်းမူတ်း ဢဝ် 42,000 ႁူပ်ႉၸုပွင်းမူတ်းမူတ်းယဝ်ႉၼႆႉ မီး 84,000။ ပုၼ်ႇၶမ်းၽြႃးပဵၼ်ၸဝ်ႈၵေႃႈ ဝႃႈဝႆႉယူႇ သၢၵ်ႈၵႂၢမ်းသင်ႇသွၼ်တီႈ လုၵ်ႈႁၵ်ႉ မႁႃႇသႃႇဝၵၶဝ်ၸဝ်ႈ ယႃႇပေၶိုၼ်းဢဝ်ဢၼ်မႂ်ႇ မႃးသႂ်ႇဢၼ်ၵဝ်ႇ၊ ယႃႇပေၶိုၼ်းဢၼ်တီႈမၵ်းမၼ်ႈဝႆႉယဝ်ႉၼၼ်ႉ ဢဝ်ဢွၵ်ႇပၢႆႈ။ ဢၼ်ၼႆႉ ပေႃးဢဝ်ဢွၵ်ႇပၢႆႈလႄႈသင် ဢၼ်တီႈမၵ်းမၼ်ႈသမ်ႉ မၵ်းမၼ်ႈလႄႈသင် တီႈဢၼ်မီးဝႆႉမိူၼ်ၼင်ႇ 84,000 ၼႆႉ သမ်ႉသႂ်ႇတင်းႁိုင်ပဵၼ် 90,000 လႄႈသင် ဢၼ်ၼႆႉၵေႃႈဢမ်ႇလႆႈ။ ဢၼ်ၼၼ်ႉၵေႃႈ 84,000 ၼႆႉ မၼ်းၼမ်ပူၼ်ႉတီႈၼႃႇ ႁႂ်ႈမၼ်းယွမ်းႁႂ်ႈ 80,000 ၼႆႉ ၼႆၵေႃႈဢမ်ႇလႆႈ။ ဢၼ်ဝႃႈယႃႉၼႆႉ မၼ်းယႃႉတင်ႈတႄႇထမ်းမႃး။ ဢၼ်တႃႇတေယႃႉသင်ႇၶႃႇတႅၵ်ႇပဵၼ်သွင်ၸုမ်းတႄႉ ၵွပ်ႈပိူဝ်ႈဝႃႈ ၵႂၢမ်းသင်ႇသွၼ်ဝႃႇတတူဝ်ၸဝ်ႈၵဝ်ႇ ဢမ်ႇဢဝ်ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈပဵၼ်ငဝ်ႈ လႄႈ ၸင်ႇတေယႃႉသင်ႇၶႃႇတႅၵ်ႇပဵၼ်သွင်။ မၢင်ၵေႃႉသမ်ႉယုမ်ႇဝႃႈ ၸၢင်ႉၽႅၼ်ႇ ၸၢင်ႉလီ ၸၢင်ႉသင်ၼႃႇ မိူၼ်ၼင်ႇတေႇဝတၢတ်ႈ ယွၼ်းဢၼုၺၢတ်ႈ ၶေႃႈဢၼုၺၢတ်ႈတီႈၽြႃးပဵၼ်ၸဝ်ႈၼၼ်ႉၼႃႇ။ ၼိုင်ႈ တေယူႇပႃႇ တေဢမ်ႇလႆႈယူႇ ဝတ်ႉဝႃးၽႃသိူဝ်ႇ တီႈဢၼ်တၵႃႇသတ်ႉထႃးပိူၼ်ႈယူႇဝႆႉ။ သွင်မႃးၼႆႉ တေလႆႈတုင်းသွမ်းသေႇသေႇ တေဢမ်ႇလႆႈႁပ်ႉၼိမၼ်ႇတရႃႉတၵႃႇ ဢၼ်ပိူၼ်ႈမႃးပၢင်း။ သၢမ်မႃး တေလႆႈဢဝ်ၽႃႈပၢင်ႇသၵုၼ်။ ၽႃႈပၢင်ႇသၵုၼ်ၼႆႉ ပိူၼ်ႈမႃးလူႇၶႃႈသင်ႇၵၢၼ်းၵေႃႈ ဢမ်ႇႁပ်ႉလႆႈ ဢမ်ႇဢဝ်ဢႃႈ။ ၵႂႃႇၵဵပ်းၸွမ်းတႃႈၸွမ်းတၢင်း တီႈဢၼ်မၼ်းဢမ်ႇမီးၸဝ်ႈ ဢမ်ႇၼၼ်ၵေႃႈ ၽႃႈတီႈဢၼ်ပူၵ်ႉ ၽီတၢႆၵေႃႈ ဢဝ်မႃးႁဵတ်းၽႃႈပၢင်ႇသၵုလႃႉ။ တေလႆႈၼုင်ႈသိူဝ်ႈၽႃႈဢၼ်ပၢင်ႇသၵုလႃႉ ဢၼ်ၼၼ်ႉ ပိူၼ်ႈၵႂႃႇပႅတ်ႈဝႆႉ မၼ်းဢမ်ႇမီးၸဝ်ႈၼႆၵေႃႈ ၵႂႃႇပၢင်ႇသၵုၼ်ဢဝ် ႁွင်ႉဝႃႈ ၽႃႈပၢင်ႇသၵုလႃႉ။ မၼ်းယူႇၼႂ်းထုတင်ႇၵဝတ်ႉယူႇၼင်ႇၵဝ်ႇ။ ၵူၺ်းၵႃႈ တေႇဝတၢတ်ႈၼႆႉ သမ်ႉႁႂ်ႈဝႃႈ ၼုင်ႈတေႃႇၸူဝ်ႈၼၼ်ႉၼႃႇ ၽြႃးပဵၼ်ၸဝ်ႈၵေႃႈ မၵ်းမၼ်ႈဝႆႉယူႇ။ ပေႃးႁဵတ်းလႆႈၵေႃႈႁဵတ်း ဢမ်ႇႁဵတ်းလႆႈၵေႃႈ ဢမ်ႇလူဝ်ႇႁဵတ်းၼႆႉ မၼ်းယူႇၼႂ်းသိၼ်ၵူၺ်းၼင်ႇၵဝ်ႇ မၼ်းဢမ်ႇၸႂ်ႈယူႇၼႂ်းပိင်ႇၺႃႇ ဢမ်ႇၸႂ်ႈဝႃႈႁၢမ်ႈ ႁႂ်ႈယူႇၼႂ်းၵဝ်ႉမႆႉ တလွတ်ႇဢႃႇယုၸီးဝိတ်ႉ ဢမ်ႇလူဝ်ႇလႆႈၵႂႃႇၶဝ်ႈဝႃႇ တီႈဢၼ်ပိူၼ်ႈမုင်းဝႆႉ။ ဢၼ်ၼႆႉၶေႃႈတီႈၼိုင်ႈ။ သွင် ယဝ်ႉၵေႃႈ တုင်းသွမ်းသေႇသေႇ တေဢမ်ႇလႆႈႁပ်ႉၼိမၼ်ႇတရႃႉ တၢင်ႇတီႈတၢင်ႇတၢင်း။ သၢမ်မႃးၼႆႉ မၼ်းမီးယူႇသီႇႁႃႈမဵဝ်း တီႈတေႇဝတၢတ်ႈယွၼ်းၽြႃးပဵၼ်ၸဝ်ႈၼႆႉ။ ယဝ်ႉၵေႃႈ တေလႆႈၵိၼ် သတ်ႉတရုတ်ႈယူႇတလွတ်ႇၸီးဝိတ်ႉၼႆႉ မီးယူႇသၢမ်သီႇႁႃႈၶေႃႈ။ ၵူၺ်းၵႃႈၼႆႉ မၼ်းပဵၼ်ပိူင်လူင်မၼ်း လႆႈဢဝ်မႃးႁေႃး ႁႂ်ႈမၼ်း ဢၼ်လႂ်ၶေႃႈလႂ် ၸၼ်မႃးၵိူဝ်တႄႉၵေႃႈ မၼ်းၸႂ်ႈပိူင်လူင်မၼ်းၵေႃႈ ႁဝ်းဝႃႈ ဢၼ်ဝႃႈ လွၵ်းလၢႆးတႃႇတေဢၼ်ယႃႉသင်ႇၶႃႇၼႆႉ တေႇဝတၢတ်ႈၵေႃႈ ယၢမ်ႈႁဵတ်းမႃး၊ ၽြႃးပဵၼ်ၸဝ်ႈၵေႃႈ ဢမ်ႇပၼ်ၶေႃႈဢၼုၺၢတ်ႈၼင်ႇၵဝ်ႇ။ ဢၼ်ၸဝ်ႈပုထုၸၼ ဢၼ်ႁူႉလွင်ႈသင်ၼၼ်ႉ ၶုၼ်လိတ်ႉသဝီႇၶဝ်ၼႆႉ ပဵၼ်ၶုၼ်ၸၢႆး ဢမ်ႇမီးသတ်ႉထႃႇၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈ ၵေႃႈဝႃႈ လိူဝ်ဢႃႇၼႃႇၶုၼ် လႆႈမႃးဝူတ်ႈၼႂ်းသႃႇသၼႃႇၵူၺ်းၼင်ႇၵဝ်ႇ။ ဢၼ်တီႈၽြႃးပဵၼ်ၸဝ်ႈႁဝ်းလႆႈၵႂႃႇႁႄႉ ဢၼ်တႃႇဢၼ်ၶဝ်ႁိမ်ၼမ်ႉၵၼ်ၼၼ်ႉ ၸႃႉဢၼ်မီးပိင်ႇၺႃႇ ၸႃႉပဵၼ်ပုထုၸၼ ၸႃႉယင်း ဝီႇရိယပၺ်ႇၺႃႇၼႆႉ မၼ်းၵေႇဝႃႈဝၢင်းလႄႈ မၼ်းၵေႃႈထိုဝ်ၶၢဝ်းယၢမ်းၼႆႉလႄႈ ႁွင်ႉဢဝ်ၵႂႃႇ ပေႃးၵေႃႉလႂ် ၸွမ်းဝႃႇတ ၵဝ်ႁႃႈၶေႃႈၼႆႉၼႆၵေႃႈ မႃးၸွမ်းၵဝ်၊ ပေႃးၽႂ်ဢဝ်ဝႃႇတၽြႃးပဵၼ်ၸဝ်ႈၵေႃႈ ယူႇၵပ်းၽြႃးပဵၼ်ၸဝ်ႈၼႆ။ ဢၼ်ၸႃႉဢမ်ႇႁူႉသင်ၵေႃႈ ၸွမ်းမၼ်းၵႂႃႇ 500 ၼၼ်ႉ။ ၵေႃႈၼႆ ပေႃးၵႂႃႇယူႇဢိုပ်းဢိုပ်းယၢပ်ႇယၢပ်ႇၼႃႇ မႅၼ်ႈဝႃႈၵႂႃႇယူႇၼႂ်းထိူၼ်ႇၼႂ်းပႃႇ သမ်ႉဝႃႈတုင်းသွမ်းယူႇ တလွတ်ႇၸီးဝိတ်ႉၼႆႉ ပေႃးၾူၼ်တူၵ်းမႃး ယၢင်ႇမႃးၸိူင်ႉၼႆ ပေႃးပိူၼ်ႈသႂ်ႇမႃးၼႆလႄႈ မၼ်းၵေႃႈႁူႉဝႃႈ တေႇဝတတ်ႈၼႆႉ ပွင်ၽိတ်း ပွင်ၶႃႈၽြႃးပဵၼ်ၸဝ်ႈ ပဵၼ်လၢႆပွၵ်ႈ။ ဢဝ်ၸဝ်ႈၵၢင်ႇမႃး ယိင်းဢူႈပဵၼ်ၵေႃႈ လၢႆပွၵ်ႈ ပဵၼ်ႁႃႈႁူၵ်းၸဵတ်းပွၵ်ႈပုၼ်ႉၵေႃႈ ၽြႃးပဵၼ်ၸဝ်ႈၵႂႃႇသွတ်ႇၵေႃႈ ပေႃးပဵၼ်သေႃးတႃႇပၼ်ႇၵေႃႈ သဵင်ႈသဵင်ႈ ၵေႃႈယိင်းဢမ်ႇလႆႈ။ တေႃႇထိုင်ပေႃးပွႆႇၸၢင်ႉၼႃႇရႃႇၵိရိ ၸၢင်ႉဢၼ်တူၵ်းမၼ်းၼၼ်ႉ တေမႃးပွႆႇၵိၼ်လဝ်ႈ ယူႇ 16 ႁႆၼႆႉ တႃႇတေမႃးတေႃးသႂ်ႇၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၵေႃႈ လႆႈသွတ်ႇၵႂႃႇ တေႃႇၼင်ႇ ၼႃႇရႃႇၵိရိ ၸၢင်ႈဢၼ်ႁၢႆႉ ၵေႃႈလႆႈထွမ်ႇယိၼ်းငႄႈၵႂႃႇ ၶုင်းၽြႃးပဵၼ်ၸဝ်ႈ တေႃႇထိုင်ဢဝ်မၢၵ်ႇႁိၼ်ၵိင်ႈတူၵ်းမႃးၼိူဝ်လွႆ မႃးတိူဝ်ႉၽႃႇတိၼ်ၽြႃးပဵၼ်ၸဝ်ႈ ၼႃႇ ႁဵတ်းမႃးလၢႆပွၵ်ႈလၢႆၵမ်းၼႃႇ။ ၵေႃႈၼႆ ရႁၢၼ်းၶဝ် တီႈဢၼ်ယူႇၼႂ်းထိူၼ်ႇၼႂ်းပႃႇ ၵေႃႈပိူဝ်ႈဝႃႈ မၼ်းၶဵင်ႈပူၼ်ႉၼၼ်ႉၼႃႇ၊ တီႈတႄႉ မၼ်းဢမ်ႇၸႂ်ႈပဵၼ်တၢင်းပူၼ်ႉတုၵ်ႉၶ ၽြႃးပဵၼ်ၸဝ်ႈၵေႃႈႁေႃးယူႇ၊ မၸ်ႉၸျိမပတိပတႃႇ ဢမ်ႇၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉ ၼႆႉမၼ်း ၶဵင်ႈပူၼ်ႉတီႈပူၼ်ႉတၢင်းၼႃႇ၊ မၼ်းၵေႃႈႁဵတ်းႁႂ်ႈၸႂ်ၶဝ်ၾူင်ႉၾူင်ႉပိဝ်ပိဝ်၊ ဢၼ်ၶႂ်ႈထၢၵ်ႈၵေႃႈမီး ဢၼ်ၸႂ်ဢမ်ႇၼိမ်ၵေႃႈမီး။ မုၼ်ၶမ်းၽြႃးပဵၼ်ၸဝ်ႈ ႁူႉလွင်ႈမၼ်းယဝ်ႉၼႆၵေႃႈ ၸင်ႇတေသူင်ႇ ၸဝ်ႈမႁႃႇမွၵ်ႉၵလႃႇ လႄႈ ၸဝ်ႈသႃႇရိပုတ်ႉတရႃႇ ၶဝ်ႈၵႂႃႇၼႃႇ။ မိူဝ်ႈၶဝ်ႈၵႂႃႇၼၼ်ႉၼႆၵေႃႈ တေႇဝတၢတ်ႈၼႆႉ မၼ်းသွၼ်တြႃးၶဝ်မႃး တင်းၶိုၼ်းၼႆႉ ႁိူဝ်ႉၼႃႇ မၼ်းၵေႃႈၶႂ်ႈၼွၼ်းၼႃႇ။ ၸင်ႇတေႁွင်ႉသႃႇရိပုတ်ႉတရႃႇ မွၵ်ႉၵလႃႇ ႁဵတ်းမိူၼ်ၽြႃးပဵၼ်ၸဝ်ႈ ႁွင်ႉမႃး မႃးလႄႈ သႃႇရိပုတ်ႉတရႃႇ မွၵ်ႉၵလႃႇ မႃးသိုပ်ႇႁေႃးတြႃးပၼ် ၵဝ်တေလိုဝ်ႈ ၶဝ်ႈၽလသမႃႇပတ်ႉၼႆၵွၼ်ႇ ႁဵတ်းမိူၼ်ၽြႃးပဵၼ်ၸဝ်ႈဝႃႈ။ ၶဝ်ၵေႃႈ ဢေႃႈ လႆႈယူႇၶႃႈ ၶႃႈၶဝ်တေသွၼ်ပၼ်ၼႆ။ ၵေႃႈၼႆ ဢၼ်ၵူၼ်းဢၼ်ၸွမ်းမၼ်းၸဝ်ႈယၢင်ႇ ယႃႇပေယုမ်ႇ ၶဝ်ၼႆႉမေႃလိင်ႉ ပွႆႇမၼ်းႁႂ်ႈၶဝ်ႁေႃးၵွၼ်ႇတႄႉ ၶဝ်တေလိုဝ်ႈၵမ်းၼိုင်ႈၵွၼ်ႇ။ ၵေႃႈၼႆ ၸဝ်ႈမွၵ်ႉၵလႃႇ ပိၼ်ႇၵၼ်ႁေႃး ၸဝ်ႈသႃႇရိပုတ်ႉတရႃႇ ပိၼ်ႇၵၼ်ႁေႃးယဝ်ႉၼႆၵေႃႈ ဢၼ်ၸဝ်ႈဝုၼ်ၸဝ်ႈၶဝ် 500 ဢဝ်တူၵ်းပဵၼ်သေႃးတႃႇပၼ်ႇၵႂႃႇ။ ပေႃးဝႃႈတူၵ်းပဵၼ်သေႃးတႃႇပၼ်ႇၵေႃႈ ၶဝ်ႁူႉယဝ်ႉၼႆၵေႃႈ ၸင်ႇတေဝႃႈ ၸဝ်ႈၶဝ် ၵေႃႉလႂ်ယုမ်ႇၽြႃးပဵၼ်ၸဝ်ႈၼႆၵေႃႈ ပွၵ်ႈမိူဝ်း၊ ၵေႃႉလႂ်ယုမ်ႇတေႇဝတၢတ်ႈၵေႃႈ ယူႇတီႈၼႆႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၸူၼ်းၵၼ်မိၼ်ၵႂႃႇၼိူဝ်ဢႃႇၵၢတ်ႇၵၢင်ႁၢဝ်။ ၵေႃႈၼႆ ပေႃးပဵၼ်ၼင်ႇၼၼ်ၼႆၵေႃႈ ဢၼ်ၸႃႉပဵၼ်ၸုမ်းလုၵ်ႈၼွင်ႉမၼ်း ၶဝ်ႈၵႂႃႇၵေႃႈ ၵႂႃႇႁွင်ႉမၼ်းတိုၼ်ႇ ဢဝ်ႁူဝ်ၶဝ်ႇ တဵၵ်းပၼ်ဢူၵ်းမၼ်း။ ၸဝ်ႈတေႇဝတၢတ်ႈ ၸဝ်ႈဢမ်ႇယုမ်ႇၶႃႈလူး၊ ပေႃးၸဝ်ႈယုမ်ႇၶႃႈ တင်ႈတႄႇငဝ်ႈၵေႃႈ မၼ်းပဵၼ်ၸိူင်ႉၼႆ။ မိူဝ်ႈလဵဝ် ၸဝ်ႈမွၵ်ႉၵလၢၼ်ႇ ၸဝ်ႈသႃႇရိပုတ်ႉတရႃႇၶဝ်ၼႆႉ ဢဝ်တပႄးၸဝ်ႈႁဝ်းမိူဝ်းမူတ်းယဝ်ႉဝႃႈ 500 ၵိုင်ႉၵၢင်ႉၸဵပ်းၸႂ်ပူၼ်ႉတီႈၼႃႇ လႆႈႁၢၵ်ႈဢွၵ်ႇလိူတ်ႈ ၼႆ တေႇဝတၢတ်ႈ ၵိုင်ႉၵၢင်ႉၸဵပ်းၸႂ်ႁၢၵ်ႈဢွၵ်ႇလိူတ်ႈ။ ပေႃးပဵၼ်ၸိူင်ႉၼၼ်မႃးၵေႃႈ ယူႇယူႇ ၶုၵ်းၸႂ်လႆႈၽြႃးပဵၼ်ၸဝ်ႈမႃး ၵမ်းၼႆႉ ယေႃးၵႃႇတူဝ်ၸဝ်ႈၵဝ်ႇၵေႃႈပဵၼ် ၵေႃႈဝႃႈ လုၵ်ႈၼွင်ႉသၢမ်သီႇႁႃႈၵေႃႉ ၶႂ်ႈထူပ်းၺႃးၽြႃးပဵၼ်ၸဝ်ႈၼႃႇ ၶႂ်ႈမိူဝ်းဝႆႈ ၶႂ်ႈမိူဝ်းၵၼ်ႇတေႃး ၵေႃႈပိူဝ်ႈဝႃႈ ၽြႃးပဵၼ်ၸဝ်ႈ ႁဵတ်းသင်ႁႃႉ မိူဝ်ႈၵူႈပွၵ်ႈပွၵ်ႈၼႆႉ ဝႆႉၶဵၼ် ဝႆႉလွင်ႈႁၢႆႉတေႃႇၽြႃးပဵၼ်ၸဝ်ႈသေႇသေႇ ႁဵတ်းသင်ပွၵ်ႈၵမ်းၼႆႉႁႃႉ ၶႂ်ႈမိူဝ်းဝႆႈမိူဝ်းသႃလႃႇ တပႄးမၼ်း။ ၽြႃးပဵၼ်ၸဝ်ႈၼႆႉ မၼ်းမီးလွင်ႈ ဢၼ်ၸဵပ်းၸႂ်ၼိူဝ်ၵဝ် မၼ်းၵေႃႈဝႆႉမိူၼ်ၼင်ႇ မၼ်းႁၵ်ႉယႃႇႁုလႃႇၸိူဝ်းၵေႃႈ ဝႆႉမိူၼ်ၼင်ႇၵဝ် ၸိူင်ႉၼင်ႇၼၼ်ၼင်ႇၵဝ်ႇ။ မိူၼ်ၼင်ႇဢင်ႇၵုလိမၢၼ်ႇ မၼ်းႁၢႆႉပေႃးတၢၼ်ႇၼၼ်ႉ မၼ်းယင်းၵႂႃႇၶျွတ်ႈ မၼ်းၵေႃႈဝႆႉၽဵင်ႇပဵင်းၵၼ်မိူၼ်ၵၼ်မူတ်းဢႃႈ။ ဢမ်ႇၸႂ်ႈဝႃႈ ႁၵ်ႉၵေႃႉၼႆႉၵေႇ ႁၵ်ႉၵေႃႉၼႆႉၼမ် ၵွပ်ႈပိူဝ်ႈၵဝ်ႁူႉလွင်ႈတၢင်းၽိတ်းၵဝ်လႄႈ ၵဝ်တေၵႂႃႇဝႆႈၵၼ်ႇတေႃးၽြႃးပဵၼ်ၸဝ်ႈ ဝႃႈၸိူင်ႉၼႆလႄႈ ၸူၼ်းတပႄးမၼ်း ပႅတ်ႇၵေႃႉ ႁၢမ်မႃး မႃးဢၢပ်ႇၼမ်ႉသုၵ်ႈသီ။ မိူဝ်ႈတေမႃးၼၼ်ႉၼႆႉၵေႃႈ မီး ၸဝ်ႈသႃႇဝၵၶဝ် မိူဝ်းဝႆႈသႃၽြႃးပဵၼ်ၸဝ်ႈဝႃႈ ၸဝ်ႈတေႇဝတၢတ်ႈၼၼ်ႉ တေမႃးၵၼ်ႇတေႃးၸဝ်ႈႁဝ်းဝႃႈ မၼ်းမႃးလႆႈယဝ်ႉဝႃႈ တႃႇမၼ်းတေထူပ်းၵဝ်ၽြႃး ဢၼ်ဝႃႈၼႆႉ မၼ်းပဵၼ်လႆႈယဝ်ႉ မၼ်းတေဢမ်ႇတၼ်းႁွတ်ႈမႃးထိုင်ၵဝ်ဢႃႈ ၽႅၼ်ႇလိၼ်မိူင်းတေဢိုတ်းမၼ်းၵႂႃႇ။ ၵမ်းၼႆႉ မႃးထိုင်ၼႃႈဝတ်ႉဝေႇလုဝၼ်ႇၵေႃႈ မႃးမွၵ်ႇထၢင်ႇ မၼ်းႁၼ်ၵဝ်လႆႈယဝ်ႉ ၽြႃးပဵၼ်ၸဝ်ႈ ၶဝ်ၸင်ႇတေလူင်းဢၢပ်ႇၼမ်ႉႁႂ်ႈ မၼ်းၵေႃႈသမ်ႉသုၵ်ႈသီ မၼ်းၵေႃႈတေလူင်းဢၢပ်ႇၼမ်ႉႁႂ်ႈ ပေႃးဢဝ်ၶႃယိုၼ်ႈလူင်းလိၼ်ၵႂႃႇၵေႃႈ ၽႅၼ်ႇလိၼ်ၼႆႉ ဢိုၼ်တေႃႇထိုင်ႁူဝ်ၶဝ်ႇ ဢိုၼ်တေႃႇထိုင်ၶႃလူင် တေႃႇထိုင်ဢႅဝ် တေႃႇထိုင်ၼႃႈဢူၵ်း တေႃႇထိုင်ၶေႃးယဝ်ႉၵေႃႈ မၼ်းၵေႃႈ ၼိုၵ်ႉထိုင်ၵုင်ႇၵျေးၸူးၽြႃးပဵၼ်ၸဝ်ႈ ၶေႃၵၼ်ႇတေႃး ၶေႃလႆႈႁဵတ်းၽိတ်းႁဵတ်းပိူင်ႈႁဵတ်းသင်ၵႂႃႇၼႆၵေႃႈ ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ဢၼ်ပဵၼ် ဢၼ်ပဵၼ်ၶူး ၶွင်ၽီသၢင်သတ်ႉတဝႃႇ တင်းမူတ်းတင်းသဵင်ႈ ၼႂ်းလုမ်ႈၾႃႉတင်းမူတ်းတင်းသဵင်ႈၼႆႉ မၼ်းဢမ်ႇမီးၽႂ်ဢၼ်မျၢတ်ႈလွၼ်ႉတွၼ်းၵႄႈလိူဝ် မုၼ်ၶမ်းၽြႃးပဵၼ်ၸဝ်ႈ။ ၶႃႈႁဝ်းယုမ်ႇယမ်ၼပ်ႉထိုဝ် ဝႆႈတေႃႇၽြႃးပဵၼ်ၸဝ်ႈႁဝ်းတီႈၶႃႈၼႆၵေႃႈ ပေႃးယူႇတီႈၼႆႈ ဢိုၼ်တင်ႈတႄႇႁူဝ်လူင်းၵႂႃႇ မႁႃႇဢဝေႇၸီႇပုၼ်ႉ တူဝ်လိပ်းမၼ်းၵမ်းလဵဝ်။ တွၼ်ႈၼင်ႇ တေႇဝတၢတ်ႈၼႆႉ ႁၢႆႉပေႃးတၢၼ်ႇၼၼ်ႉၵေႃႈ ၵမ်းလိုၼ်းသုတ်းမႃးၼႆႉၵေႃႈ ယင်းႁူႉၸၵ်းယွမ်းၽိတ်းယူႇ။ ပိူဝ်ႈၵႃႈ ဝၼ်းၼႃႈထႃႈပၢႆမႃး ၼႂ်းမႁႃႇၽတ်ႉတၵပ်ႉ တီႈႁဝ်းယူႇမိူဝ်ႈလဵဝ်ၼႆႉ သုတ်းၸူဝ်ႈတေႇဝတၢတ်ႈၵႂႃႇယဝ်ႉၼႆၵေႃႈ ၸမ်လူၵ်ႈလေႃးၵၼႆႉ တေတႅၵ်ႇငၢၵ်ႈၵႂႃႇယဝ်ႉ သုတ်းသဵင်ႈၸဝ်ႈဢရိယမႄႈတႆႇၵႂႃႇယဝ်ႉၼႆၵေႃႈ ၸဝ်ႈတေႇဝတၢတ်ႈၼႆႉ တေၶိုၼ်ႈမႃးပဵၼ်ပၸ်ႉၸေႇၵပုတ်ႉထသူႇၼိုင်ႈ။ ၸွင်ႇလီဝႃႈ ပေႃးႁၢႆႉၵေႃႈလူဝ်ႇႁၢႆႉတႄႉတႄႉ ပေႃးလီၵေႃႈလူဝ်ႇ ပေႃးလီၵေႃႈ ပေႃးလူဝ်ႇထိုင်ၼိပ်ႉပၢၼ်ႇၼၼ်ႉ ဝႃႈၼၼ်ႉ လမ်ၼမ်ႉႁႂ်ႈထိုင်သၢႆး ၼွၼ်းငၢႆႁႂ်ႈႁၼ်ထူင်ႉၾႃႉ ပိူၼ်ႈဝႃႈ။ ပေႃးႁၢႆႉၵေႃႈ ထိုင်ႁၢႆႉသုတ်းသုတ်းတူၺ်း၊ ပေႃးမၼ်းလီၵေႃႈ ထိုင်ပေႃးလႆႈၼိပ်ႉပၢၼ်ႇ။ ပေႃးတေႁဵတ်းလီၵေႃႈ ပေႃးတေႁဵတ်းႁၢႆႉၵေႃႈ ႁဵတ်းၽွင်ႈၵူဝ်ၽွင်ႈၼၼ်ႉ ဢမ်ႇလူဝ်ႇႁဵတ်းဢႃႈ။ ပေႃးတေႁဵတ်းၵေႃႈ ႁဵတ်းတႄႉတႄႉ လွင်ႈႁၢႆႉ။ ပေႃးႁၢႆႉၵေႃႈ ႁၢႆႉထိုင်တီႈဢႃႈ၊ ႁၢႆႉဢိတ်းႁၢႆႉဢွတ်းၼႆႉ မၼ်းဢမ်ႇမီးဢထိပ်ႉပႄႇၵႃႈႁဝ်းဝႃႈ။ ႁဝ်းဝႃႈတႅၵ်ႈၼႆ မိူၼ်ၼင်ႇ ၸဝ်ႈတေႇဝတၢတ်ႈၵေႃႈ မၼ်းႁၢႆႉတႄႉတႄႉၼၼ်ႉ ႁတ်းထႅမ်ထိုင်ၽြႃးပဵၼ်ၸဝ်ႈ။ သင်ဝႃႈဢမ်ႇမီးမၼ်းၸဝ်ႈၼႆၵေႃႈ ၽြႃးပဵၼ်ၸဝ်ႈၵေႃႈ ပႃႇရမီႇဢမ်ႇၵႄႇၼင်ႇၵဝ်ႇ။ ပေႃးဢမ်ႇမီးတေႇဝတၢတ်ႈ ၸွႆႈထႅမ်ပႃႇရမီႇၵေႃႈ ဢၼ်ၼႆႉၵေႃႈ သမ်ႉပဵၼ်ၵျေးၸူးဢၼ်ၼိုင်ႈၼင်ႇၵဝ်ႇ။ မုၼ်ၶမ်းၽြႃးပဵၼ်ၸဝ်ႈ ယၢမ်ႈဝႃႈယူႇ ၸႂ်ႈယူႇ သူၼႆႉ ႁၵ်ႉၵဝ်သေတႃႉၼႆၵေႃႈ သူယင်းဢမ်ႇႁတ်းၶႃႈႁတ်းႁႅမ်ၵဝ်၊ သူၵူဝ်ၵဝ် ၸဵပ်းၵဝ်သင်ၵၼ်။ ၵူၺ်းၵႃႈ တေႇဝတၢတ်ႈၼႆႉ တေလႆႈဝႃႈ မၼ်းႁၵ်ႉၵဝ်။ မၼ်းယူႇၼႂ်းၽဝၸၢတ်ႈပၢၼ်လႂ်ၵေႃႈ မၼ်းၶေႉၶဵင်ႇၵဝ်သေႇသေႇ၊ မၼ်းၶႃႈမၼ်းႁႅမ်ၵဝ်သေႇသေႇ။ ပေႃးၵဝ်ဢမ်ႇၸုၼ်ႉ ၵဝ်သမ်ႉၵူဝ်ၼႆၵေႃႈ ဢၼ်ဝႃႈပႃႇရမီႇၵဝ်လႄႈ တႃႇဢၼ်တေတဵမ်ထူၼ်ႈ တႃႇၵဝ်တေလႆႈပဵၼ်မုၼ်ၶမ်းၽြႃးပဵၼ်ၸဝ်ႈမႃးၼႆႉ ဢမ်ႇပဵၼ်ၼင်ႇၵဝ်ႇ။ ပေႃးတေလႆႈဝႃႈတႄႉ ပေႃးဢဝ်ထမ်းဝႃႈတႄႉၵေႃႈ ယႃႇယူႇလၢႆလႄႈ တၢင်းတုၵ်ႉၶ တၢင်းဢၼ်ပိူၼ်ႈသႄႉပိူၼ်ႈၼႄးၼႆႉ ပေႃးႁဝ်းယိူၼ်ႉလႆႈၼႆၵေႃႈ ပဵၼ်တႅင်ၶမ်း၊ ပေႃးဢမ်ႇယိူၼ်ႉလႆႈၼႆၵေႃႈ ပဵၼ်လမ်းမႆႉ ဢၼ်ဝႃႈၼၼ်ႉ ပဵၼ်ၼင်ႇၼႆ။ ဢၼ်ၼႆႉ မၼ်းထိုင်တီႈဝႃႈ ယသင်ႇၶႃႇ တႅၵ်ႇပဵၼ်သွင်ၸုမ်းပႅတ်ႈၼႆၵေႃႈ ၽိတ်ႉတိူဝ်ႉ ဢၼၼ်ႇတယၵမ်ႇ မိူၼ်ၼင်ႇ တေႇဝတၢတ်ႈၼၼ်ႉၼႃႇ၊ ၼိုင်ႈ မိူၼ်ၼင်ႇဝႃႈၼၼ်ႉၼႃႇ ၽႃႇတိၼ်ၽြႃးပဵၼ်ၸဝ်ႈဢွၵ်ႇ ယသင်ႇၶႃႇ တႅၵ်ႇပဵၼ်သွင်။ ဢၼ်ၼႆႉ ၽိတ်းၵႂႃႇသွင်ဢၼ် ၵေႃႈလႆႈတူၵ်းၵႂႃႇတီႈမႁႃႇဢဝေႇၸိ၊ ဢမ်ႇမီးဢၼ်လႂ် တႃႇတေမႃးတိုတ်ႉၸၼ်ဢွၵ်ႇလႆႈ။ ပေႃးဝႃႈ ၵႃႈၸူဝ်ႈဝိပႃႇၵဝူၼ်ႉ ပႆႇသုတ်းတႄႉၵေႃႈ တေလႆႈႁပ်ႉတုၵ်ႉၶၶၢၼ်ၸႂ် ယူႇမိူင်းမႁႃႇဢဝေႇၸိပုၼ်ႉၼႃႇ။ ၼႆႉ ပေႃးဝႃႈၽိတ်း မိူၼ်ၼင်ႇ ပႃႇၵပၢၼ်ၽြႃးပဵၼ်ၸဝ်ႈႁဝ်းၵေႃႈ မိူၼ်ၼင်ႇ ၸဝ်ႈသုပပုတ်ႉထၵေႃႈ ပဵၼ်ပေႃႈၼၢႆးၽြႃးပဵၼ်ၸဝ်ႈႁဝ်းၼင်ႇၵဝ်ႇ၊ ၼႆႉၵေႃႈ ပဵၼ်ပေႃႈတေႇဝတတ်ႉဢႃႈ၊ ပဵၼ်ပေႃႈၼၢႆး ပဵၼ်ပေႃႈၶွင်ၼၢင်းယသေႃးထရႃႇ။ တေႇဝတတ်ႉၼႆႉ ပဵၼ်ပီႈဢၢႆႈၶွင်ၼၢင်းယသေႃးထရႃႇ။ ဢၼ်ၼႆႉၵေႃႈ ၸဵပ်းၸႂ်ၼိူဝ်ႁင်းၽြႃးပဵၼ်ၸဝ်ႈ ပွႆႇလုၵ်ႈၵဝ်လႃႉ ပွႆႇပႅတ်ႈၸိူင်ႉၼႆ။ မၼ်းၵေႃႈၸဵပ်းၸႂ် ၵိၼ်လဝ်ႈၵေႃႈ ၵႂႃႇႁႄႉသဵၼ်ႈတၢင်း ၽြႃးပဵၼ်ၸဝ်ႈ တေၵႂႃႇတုင်းသွမ်းမၼ်းၼႃႇ။ ဢၼ်ၼႆႉ ၵႂႃႇႁႄႉသဵၼ်ႈတၢင်းလႆႈၼႃႇ ဢမ်ႇႁႂ်ႈၽြႃးပဵၼ်ၸဝ်ႈ ဢွၵ်ႇမႃးတုင်းသွမ်း။ ၶႄႉၼႄးၽြႃးပဵၼ်ၸဝ်ႈ ၸႂ်လမ်တေႃႇၽြႃးပဵၼ်ၸဝ်ႈ။ ၵေႃႈၼႆ ၽြႃးပဵၼ်ၸဝ်ႈပွၵ်ႈမႃး ၵေႃႉလႂ်ဢၼ်မႃးႁႄႉသဵၼ်ႈတႃသၢႆတၢင်း ဢမ်ႇႁႂ်ႈၽြႃးပဵၼ်ၸဝ်ႈႁဝ်း တုင်းသွမ်းၼၼ်ႉၼႆၵေႃႈ မၼ်းတေဢမ်ႇလွတ်ႈလႆႈ ၼႂ်းၶၢဝ်းတၢင်း 7 ဝၼ်းၼႆႉ ၽႅၼ်ႇလိၼ်မိူင်းတီႈဢိုၼ်မၼ်းပႅတ်ႈၼႆ။ ပေႃးမၼ်းႁူႉၶၢဝ်ႇၸိူင်ႉၼၼ်ၼႆၵေႃႈ ၶိုဝ်းၵူၼ်းႁႅင်းလူင်ႁႅင်းယႂ်ႇ ပႂ်ႉၽၵ်းတူဝႆႉ မၼ်းၵေႃႈယူႇဝႆႉၼိူဝ်ၸွမ်သဝ်ၸဵတ်းၸၼ်ႉပုၼ်ႉ မၼ်းၵေႃႈဢမ်ႇႁတ်းလူင်းၼႃႇ။ ၵေႃႈၼႆ ထိုင်ဝၼ်းၶိုၼ်းထူၼ်ႈၸဵတ်းမႃး သမ်ႉလိုမ်းၼင်ႇၵဝ်ႇ လူင်းမႃး ၽၵ်းတူဢၼ်တီႈၼၵ်းၵၼ်ၼၼ်ႉၵေႃႈ ပိုတ်ႇႁင်းၵူၺ်း။ ၵူၼ်းပႂ်ႉၽၵ်းတူၵေႃႈ ၼွၼ်းလပ်းဢမ်ႇတၼ်းႁၼ်။ ၵေႃႈၼႆ ယူႇယူႇ မၼ်းလိုမ်းတူဝ် ဢဝ်ၶႃၵႂႃႇယဵပ်ႇတိူဝ်ႉလိၼ်ၼၼ်ႉၵေႃႈ ၽႅၼ်ႇလိၼ်ဢိုၼ်ၵႂႃႇ တိူင်းလိပ်းဢၼ်ၼၼ်ႉ။ မုၼ်ၶမ်းၽြႃးပဵၼ်ၸဝ်ႈဝႃႈ သင်ဝႃႈမၼ်းယူႇၼိူဝ်ဢႃႇၵၢတ်ႇၵၢင်ႁၢဝ်ၵေႃႈယဝ်ႉဝႃႈ သင်ဝႃႈမၼ်းယူႇတီႈလႂ်သေတႃႉၵေႃႈ ဢၼ်ဝႃႈၽႅၼ်ႇလိၼ်မိူင်းဢိုၼ်ၼႆႉ ဢမ်ႇမီး။ ၵမ်းၵဝ်ၼႆႉ ဢမ်ႇမီးသွင်ဢႃႈ။ ပေႃးဝႃႈယဝ်ႉၵေႃႈ မၼ်းတိုၼ်းပဵၼ်ၼၼ်ႉၼႃႇ။ ၵမ်ႇၽႃႇ ဢမ်ႇၸႂ်ႈဝႃႈ ပေႃးဝႃႈတေလႆႈပဵၼ်ၸႂ်ႈၼႃႇ မၼ်းၵေႃႈမီးလွင်ႈတၢင်းမၼ်းၵႃႈ။ ပေႃးလႆႈႁဵတ်းၽိတ်း ႁဵတ်းတိူဝ်ႉ ႁဵတ်းပိူင်ႈဢဝ်ၼႆ တႄႉၵေႃႈ မၼ်းလွတ်ႈလႆႈ။ ၼႆႉၵေႃႈ တူၵ်းၵႂႃႇ မႁႃႇဝေႇၸိပုၼ်ႉၼႃႇ ၵႂႃႇႁဵတ်းၵေႃႉၵၼ်ၵပ်း တေႇဝတၢတ်ႈဢႃႈ ၵႂႃႇယူႇတီႈၼၼ်ႈၼႃႇ။ ၵေႃႈၼႆ ထၢင်ႇမီးထၢင်ႇ ဢၼ်ၽႅၼ်ႇလိၼ်မိူင်းဢိုၼ်ၼႆႉ မီးယူႇ ဢၼ်ႁူႉလီလီ မီးယူႇသီႇၵေႃႉ တေႇဝတၢတ်ႈၼႆႉ ယဝ်ႉၵေႃႈ ပေႃႈတေႇဝတၢတ်ႈၼႆႉ သုပပုတ်ႉထၼႃႇ ယဝ်ႉၵေႃႈ သၢမ်မႃးၼႆႉ ၼၢင်းၵိၼ်ႇၸႃႇမႃႇရဝီႇၼႃႇ ဢၼ်ၼၼ်ႉၼႃႇ ၺႃးၵိူင်းတိတ်ႉထိၶဝ် ၵေႃႈပေႃးဝႃႈ ၶွႆၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈသမ်ႉ သွတ်ႇဢဝ် တီႈလုၵ်ႈၼွင်ႉတပႄး ၸူၵ်ႈလၢပ်ႈၶဝ်ၵေႃႈ ၵႄႇဝဝ်းဝၢင်းၵႂႃႇ။ ၶဝ်ၶွႆၽြႃးပဵၼ်ၸဝ်ႈ ႁဵတ်းပွင်သၢင်ႈ ၶိုဝ်းၼၢင်းၵိၼ်ႇၸႃႇမႃႇရဝီႇၼၼ်ႉ ႁဵတ်းမႃးလႄႇဝတ်ႉဝေႇလုဝၼ်ႇၼႆႉ လႄႇၵႂႃႇ ႁဵတ်းႁၢင်ႈႁဵတ်းတူဝ်ၵႂႃႇ။ ပေႃးပိူၼ်ႈထၢမ်မႃးၼႆ သူတေႁူႉလွင်ႈသင်ၼႆ ပေႃးၶမ်ႈၶမ်ႈမႃးၼႆၶႃႈ ဢွၵ်ႇမႃးၼႆႉ ယူႇဝႆႉမွၵ်ႈ 3 လိူၼ် ၵေႃႈၵႂႃႇမႃးမႃး တေႃႇထိုင်ပေႃး တီႈတႄႉ ဝတ်ႉၶဝ်ၵေႃႈ ယူႇၸမ်ဝတ်ႉၽြႃးပဵၼ်ၸဝ်ႈၼၼ်ႉၼႃႇ။ ပိူဝ်ႈၵႃႈႁဵတ်းမိူၼ်ၼင်ႇ ၶဝ်ႈၵႂႃႇၼႂ်းဝတ်ႉၽြႃးပဵၼ်ၸဝ်ႈဢေႃႈ။ တေႃႇထိုင်ပေႃး 9 လိူၼ် 8 လိူၼ် 9 လိူၼ်ၼႆႉလႄႈ ဢဝ်သင်ပၼ်းတွင်ႉမၼ်းၼႃႇ။ ၼႆႉႁဝ်းတေလႆႈယၢမ်ႈယိၼ်းယူႇ။ ပေႃးပိူၼ်ႈထၢမ်ဝႃႈ ႁဵတ်းသင် ဝၼ်းၼိုင်ႈမႃးၼႆႉ ၽြႃးပဵၼ်ၸဝ်ႈတိုၵ်ႉႁေႃးတြႃးယူႇ မၼ်းၵေႃႈၶဝ်ႈၵႂႃႇၸီႉၼႃႈၽြႃးပဵၼ်ၸဝ်ႈ။ မိူဝ်ႈၵုမ်ႇၵႃႇမႃးႁေႃးတြႃးသင်ႇသွၼ်ပိူၼ်ႈယူႇ မိူဝ်ႈလဵဝ်ၼႆႉ လုၵ်ႈႁဝ်းပေႃးတေၵိူတ်ႇယဝ်ႉ မိူဝ်ႈတေႁႃသင် လဵင်ႉသင်ပၼ်ၵိၼ်။ မုၼ်ၶမ်းၽြႃးပဵၼ်ၸဝ်ႈဝႃႈ လွင်ႈဢၼ်ၼႆႉတႄႉ ပိူၼ်ႈဢမ်ႇႁူႉ မီးႁဝ်းလႄႈ မီးႁဝ်းသွင်ၵေႃႉၵူၺ်းႁူႉ။ ၸႂ်ႈ မီးႁဝ်းသွင်ၵေႃႉၵူၺ်း တိုၵ်ႉဢုပ်ႇ တိုၵ်ႉတေႃႇဝႃႇတၵၼ်ယူႇၼႆ ၶုၼ်ဢိၼ်းယိူၼ်ႉလႆႈ ၸင်ႇတေၸႂ်ႉၶုၼ်ၽီသီႇၸဝ်ႈ လူင်းမႃး မႃးႁဵတ်းၼူၶူပ်းတီႈဢၼ်ၼႂ်းတွင်ႉမၼ်း တူၵ်းပႅတ်ႈ။ ပေႃးတူၵ်းပႅတ်ႈယဝ်ႉၵေႃႈ မၼ်းၵေႃႈလႅၼ်ႈပၢႆႈ။ ပေႃးမၼ်းလႅၼ်ႈပၢႆႈယဝ်ႉၼႆၵေႃႈ ပိူၼ်ႈၵေႃႈဢဝ်ယၢင်ႇလိုပ်ႈပေႃႉမၼ်းၼႆ ပေႃးဢဝ်ၶႃယဵပ်ႇၶဝ်ႈၵႂႃႇၼႂ်းၽႅၼ်ႇလိၼ်ယဝ်ႉၼႆၵေႃႈ လိၼ်ၼႆႉဢိုၼ်လူင်းၵႂႃႇၼႂ်းၼၢင်းၵိၼ်ႇၸႃႇၵေႃႉၼိုင်ႈ။ ၵေႃႈၼႆ ထၢင်ႇၵွင်ႉႁမ်ႉၼႆ ပဵၼ်ပီႈၼွင်ႉၵၼ်ၵူၺ်းၼင်ႇၵဝ်ႇ ပဵၼ်ၽိၵ်ႉသုၼီႇၼႆႉ မႃးဝူၼ်ႇၼႆႉ လႆႈပဵၼ်ရႁၢၼ်းတႃႇၵႂႃႇ။ ၵေႃႈၼႆ မၼ်းသမ်ႉႁၵ်ႉၸိူၵ်ႈဝႆႉ တင်ႈတႄႇမိူဝ်ႈတိုၵ်ႉပဵၼ်ၵူၼ်းႁိူၼ်းယူႇ။ ၵူၺ်းၵႃႈ ၼၢင်းၼႆႉသမ်ႉ ဢမ်ႇမီးၸႂ်ၶႂ်ႈတႄႇၼႃႈႁိူၼ်းလႄႈ မႃးဝူၼ်ႇၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈၼႆႉ ပဵၼ်ရႁၢၼ်းတႃႇၵႂႃႇ။ ဢၼ်ၼႆႉၵေႃႈ ၵႂႃႇလၵ်ႉသိူင်ႇဝႆႉတီႈၼႂ်းလုၵ်းၼၢင်းရႁၢၼ်းတႃႇၼႆႉ ယူႇယူႇၵေႃႈ ၵၼ်ႉၸၼ် ၵၼ်ႉၸၼ်ၼၢင်းရႁၢၼ်းတႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ ႁၢမ်ႈၶိုၼ်းၵေႃႈ ဢမ်ႇၽင်ႉ ဢမ်ႇထွမ်ႇ။ ပေႃးပဵၼ်ၸိူင်ႉၼၼ် ပေႃးမၼ်းၵၼ်ႉၸၼ်ယဝ်ႉၼႆၵေႃႈ ပေႃးဢွၵ်ႇမႃးၼႂ်းတီႈမၼ်းယူႇသဝ်းၼႆၵေႃႈ ပေႃးဢဝ်ၶႃယဵပ်ႇလူင်းလိၼ်ၵႂႃႇၵေႃႈ ၽႅၼ်ႇလိၼ်ဢိုၼ်လူင်းၵႂႃႇ။ ဢၼ်ၼႆႉမီးယူႇသီႇၵေႃႉ။ ၼႆႉ ပေႃးၵႂႃႇၽိတ်းတိူဝ်ႉၼႆႉ မၼ်းတိုၼ်းႁၼ်တေႃႇၼႃႈတၼ်းတႃ ပေႃးၵႂႃႇတိူဝ်ႉဢၼၼ်ႇတယၵမ်ႇ ၶႃႈရႁၢၼ်းတႃႇ ၵၼ်ႉၸၼ်ရႁၢၼ်းတႃႇ ၸိူဝ်းၼႆႉ ၺႃး ယဝ်ႉၵေႃႈ ၶႃႈပေႃႈၶႃႈမႄႈ ၸိူဝ်းၼႆႉ။ တွၼ်ႈၼင်ႇၸဝ်ႈမွၵ်ႉၵလၢၼ်ႇၼႆႉ ယင်းဢမ်ႇတၼ်းၶႃႈၼၼ်ႉ တၼ်းပေႃႉ တၼ်းဝူပ်ႉပေႃႈမႄႈၵေႃႈ ယင်းဢမ်ႇတၼ်းထိုင်တၢႆ ၵေႃႈယင်းလႆႈမႃးၸႂ်ႉဝိပႃႇၵဝူတ်ႈၸဝ်ႈၵဝ်ႇလႆႈႁဵတ်းဝႆႉ။ ဢၼ်ၼႆႉႁဝ်းဝႃႈ လွင်ႈမုသႃတႄႉ မၼ်းႁၢဝ်ႈႁႅင်းၼႃႇ။ ၼၼ်ႉယႃႉသင်ႇၶႃႇတႅၵ်ႇပဵၼ်သွင်ၼႆႉ ႁႅင်းလိူဝ်ပိူၼ်ႈ ယႂ်ႇတီႈသုတ်း။ ၵေႃႈၼႂ်းသုရႃႇမေႇရယၼႆႉ ၵိၼ်ၼမ်ႉလဝ်ႈၼမ်ႉမဝ်းၼႆႉ မၼ်းၵေႃႈပဵၼ်ၽေး ပဵၼ်ၽေးလူင်ယႂ်ႇၼင်ႇၵဝ်ႇ ဢၼ်ဝႃႈၵိၼ်ၼမ်ႉလဝ်ႈၼမ်ႉမဝ်းၼႆႉ ၵႃႉလႄႈသင် ၵိၼ်လႄႈသင် ၸိူဝ်းၼႆႉ မၼ်းႁဵတ်းႁႂ်ႈၵူၼ်းသတိဢမ်ႇမီး ႁဵတ်းႁႂ်ႈၵူၼ်းဝႃႈၵူၼ်းယွင်ႇ ႁဵတ်းႁႂ်ႈၵူၼ်းဢမ်ႇႁတ်းၵေႃႈႁတ်း ႁဵတ်းႁႂ်ႈၵူၼ်းမေႃလၢတ်ႈၵေႃႈမေႃလၢတ်ႈမႃး ႁဵတ်းႁႂ်ႈၵူၼ်းႁၢႆႉ ယႃႈမဝ်းၵမ်လႄႈသင် ယူႇလီလီၵေႃႈမေႃယွင်ႇ ထၢင်ႇၽိတ်းထၢင်ႇပိူင်ႈ။ ပေႃးဢမ်ႇၵိၼ်သမ်ႉဢမ်ႇပဵၼ်သင် ပေႃးၵိၼ်သမ်ႉယွင်ႇ ပေႃးၵိၼ်သမ်ႉသူပ်းၼမ် ပေႃးၵိၼ်သမ်ႉၸိူၵ်ႈပေႃႉ ၸိူၵ်ႈဝုပ်ႉ ၸိူၵ်ႈၽီ ၸိူဝ်းၼႆႉ။ ဢၼ်ၼႆႉၵေႃႈမၼ်းလီ။ ဢၼ်ၼႆႉႁဝ်းၵေႃႈတေႁၼ်မႃးတႂ်ႈတႃ ၵူၼ်းႁိမ်းႁွမ်းႁဝ်း ၵူႈၸိူဝ်ႉၵူႈလွင်ႈ မိူၼ်ၼင်ႇၵူႈၸိူဝ်ႉၵူႈဢၼ် တီႈဢၼ်ဝႃႈမႃးၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးၵိူတ်ႇသင်ႇဝေႇၵတြႃး။ ဢၼ်ၼႆႉႁဝ်းဝႃႈတႄႉတႄႉၵေႃႈ ဢမ်ႇလူဝ်ႇဝႃႈ သိၼ်ပႅတ်ႇ သိၼ် 10 တိူဝ်ႉ၊ ပေႃးဝႃႈမီးသိၼ်သီႇလႁႃႈသဵၼ်ႈ ၼႂ်းလူၵ်ႈလေႃးၵၼႆႉ ၵတ်းယဵၼ်ၼေႃႈ၊ ဢမ်ႇလူဝ်ႇဝႃႈ တၢင်ႇၸိူဝ်ႉတၢင်ႇလွင်ႈတိူဝ်ႉ။ ၵွပ်ႈပိူဝ်ႈမၼ်းမီးၼၼ်ႉၼႃႇ၊ ၶႂ်ႈပဵၼ်သင်ၵေႃႈပဵၼ်ၼၼ်ႉၼႃႇ၊ လႅၵ်ႈလၢႆႈၵႂႃႇသဵင်ႈသဵင်ႈၼၼ်ႉၼႃႇ။ ယႃႇတီႇဢုတုၵေႃႈ ဢမ်ႇၸႂ်ႈၶၢဝ်းၾူၼ်ၵေႃႈၾူၼ်၊ ဢမ်ႇၸႂ်ႈၶၢဝ်းမႆႈၵေႃႈမႆႈ၊ ဢမ်ႇၸႂ်ႈၶၢဝ်းႁႅင်ႈၵေႃႈႁႅင်ႈ၊ ဢမ်ႇၸႂ်ႈၶၢဝ်းမွၵ်ႇၵေႃႈမွၵ်ႇ။ ၼၼ်ႉၼႃႇ မၼ်းဢမ်ႇၸႂ်ႈၶၢဝ်းမၼ်းၵေႃႈပဵၼ်ၼၼ်ႉၼႃႇ။ ဢၼ်ၼႆႉ ပေႃးဝႃႈၵူၼ်းၵႂႃႇၵိၼ်တိူဝ်ႉၵိၼ်ယႃႈၼႆႉၵေႃႈ ပဵၼ်ယေႃးၵႃႇ တင်းမႆႈ တင်းၸဵပ်း တင်းၶႆႈ တင်းၼၢဝ်၊ ယေႃးၵႃႇၵေႃႈပဵၼ်ၵူႈၸိူဝ်ႉၵူႈလွင်ႈ။ ထၢင်ႇဝႃႈမၼ်းတေယွမ်းသမ်ႉ တူဝ်ႈၶိုၼ်ႈတိၵ်းတိၵ်းဢႃႈ ယေႃးၵႃႇၼႆႉ ပဵၼ်မဵဝ်းၼိုင်ႈ ၸပ်းမဵဝ်းၼိုင်ႈ ပဵၼ်မဵဝ်းၼိုင်ႈ ၸပ်းမဵဝ်းၼိုင်ႈ။ ဢၼ်ၼႆႉၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၵူၼ်းဢမ်ႇမီးသိၼ်မီးထမ်း၊ ၵွပ်ႈပိူဝ်ႈၶုၼ်မိူင်း ၵွပ်ႈပိူဝ်ႈၶုၼ်လူၵ်ႈ ဢမ်ႇယူႇၸွမ်းသိၼ်ၸွမ်းထမ်း၊ ၶႂ်ႈတဵၵ်းတဵင်ပေႉပိူၼ်ႈၼႆႉ မၼ်းၵေႃႈပဵၼ်ဢၵျွင်းဢၵျူဝ်း တီႈမၼ်းပေႃႇၵိူတ်ႇၶိုၼ်ႈမႃး ၽွင်းယၢမ်းမိူဝ်ႈလဵဝ်။ တီႈဢၼ်ႁဝ်းႁႃးယင်းလႆႈမႃးထူပ်းမႃးၺႃး တီႈဢၼ်ၵၢမ်ႇလီတႄႉတႄႉၼႆႉၵေႃႈ မႃးထူပ်းမႃးၺႃးသႃႇသၼႃႇ မုၼ်ၶမ်းၽြႃးပဵၼ်ၸဝ်ႈ ယင်းလႆႈမႃးၵျၢင်ႉတိုဝ်းၵမ် တြႃးဢၼတ်ႉတဝိပသ်သၼႃႇ ၵေႃႈမၼ်းမႅၼ်ႈလွၼ်ႉတွၼ်းၵႄႈတႄႉတႄႉၼင်ႇၵဝ်ႇ။ မၼ်းပဵၼ်တြႃးတီႈႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ၊ မၼ်းသၢၼ်ၶတ်းလူၵ်ႈၵမ်ႇၽႃႇ။ ၼႂ်းလူၵ်ႈလေႃးၵၵမ်ႇၽႃႇၼႆႉၼႆသမ်ႉ ပဵၼ်တြႃးဢတ်ႉတ ပဵၼ်ဢတ်ႉတ ၶႂ်ႈလႆႈဝၢၼ်ႈ ၶႂ်ႈလႆႈမိူင်း ၶႂ်ႈလႆႈသၽႃႇဝ ၽိင်ႈထုင်းဢီႈသင် ၵူႈၸိူဝ်ႉၵူႈလွင်ႈ ၶႂ်ႈတဵၵ်းတဵင်ဢဝ်သဵင်ႈသဵင်ႈ။ တီႈလႂ်ဢၼ်မၼ်းမီးၼမ်ႉလိၼ်ႁိၼ်ၽႃ ဢၼ်လီဢၼ်ၶႅမ်ႉ မီးငိုၼ်း မီးၶမ်း မီးၵႅဝ်ႈ မီးသင်ဢွၵ်ႇ မီးၼမ်ႉမၼ်း မီးသင်ဢွၵ်ႇၼႆၵေႃႈ ၶႂ်ႈၵႂႃႇတဵၵ်းတဵင်ပိူၼ်ႈ ၶႂ်ႈဢဝ်ပဵၼ်ၸဝ်ႈပဵၼ်ၶွင်။ တီႈလႂ်မၼ်းလီၵေႃႈ ၶႂ်ႈဢဝ်ပဵၼ်ၶွင်ၵဝ်၊ ၵေႃႉလႂ်မီးဢႃႇၼႃႇဢမ်ႇၼၢတ်ႈၵေႃႈ ၶႂ်ႈဢဝ်ပဵၼ်ၶွင်ၸဝ်ႈၵဝ်ႇ။ ၵွပ်ႈပိူဝ်ႈဝႃႈ ဢဝ်မႃးပဵၼ်ၶွင်ၵဝ် တီႈၼၼ်ႉၼႃႇ ဢၼ်ၵဝ်သီႇတူဝ်ၼၼ်ႉၼႃႇ ဢီႇၵူဝ်ႇၼႃႇ ဢၼ်တီႈယၢမ်ႈဝႃႈမႃးသေႇသေႇ ၵဝ်ပဵၼ်ၼႆႉ ၵဝ်ပဵၼ်ၶုၼ်လူပ်ႉ ၵဝ်ပဵၼ်ၶုၼ်မိူင်း။ ပေႃးဝႃႈၵဝ်ပဵၼ်ၶုၼ်လူပ်ႉၶုၼ်မိူင်းယဝ်ႉၼႆၵေႃႈ ၵဝ်ၶႂ်ႈႁဵတ်းသင် ၵဝ်ၶႂ်ႈလႆႈသင်ၵေႃႈ ၵဝ်တေလႆႈလႆႈသဵင်ႈသဵင်ႈ။ တေလႆႈမီးငိုၼ်းမီးၶမ်း တေလႆႈမီးဢႃႇၼႃႇဢမ်ႇၼၢတ်ႈ တေလႆႈမီးတပ်ႉသိုၵ်းၼမ်ၼမ်။ ၼႆႉမၼ်းပဵၼ်ဢၵျၢင်ႉၶုၼ်မိူင်းၼႆႉ။ ၼိုင်ႈ တေလႆႈမီးဢႃႇၼႃႇဢမ်ႇၼၢတ်ႈ၊ သွင် တေလႆႈမီးငိုၼ်းမီးၶမ်းၼမ်ၼမ်၊ သၢမ် တေလႆႈမီးပိင်ႇၺႃႇတၢင်းႁူႉၼမ်ၼမ်၊ သီႇမႃးၼႆႉ တေလႆႈမီးတပ်ႉသိုၵ်းၼမ်ၼမ်၊ ႁႃႈမႃးၼႆႉ ၼင်ႇႁိုဝ်လႄႈ လႅၼ်လိၼ်ဝၢၼ်ႈမိူင်းၸဝ်ႈၵဝ်ႇၼႆႉ တေၽႄႈတိုၼ်းၼမ်ယူႇတိၵ်းတိၵ်းၼႆႉ ႁႂ်ႈမၼ်းၵႂၢင်ႈယူႇတိၵ်းတိၵ်းၼႆႉ တေလႆႈၶတ်းၸႂ်ၼႆႉ။ ၵမ်းလိုၼ်းသုတ်းမႃးၼႆႉ ၼင်ႇႁိုဝ်လႄႈ တေလႆႈပဵၼ်ၶုၼ်လူပ်ႉၶုၼ်ၵမ်ႇၽႃႇ ယင်းဢမ်ႇပေႃးၸႂ်တိူဝ်ႉ။ ပဵၼ်ၶုၼ်လူပ်ႉၶုၼ်ၵမ်ႇၽႃႇၼၼ်ႉ သမ်ႉၶႂ်ႈပဵၼ်ၶုၼ်လိူၼ်ၶုၼ်လၢဝ်ဢႃႈ ၵႂႃႇႁဵတ်းမိူင်းယူႇထိုင်မိူင်းလိူၼ်မိူင်းလၢဝ်ပုၼ်ႉ မိူဝ်ႈလဵဝ်။ ၵဝ်ပဵၼ်ၼႆႉ ဢမ်ႇငၢႆႈငၢႆႈ။ ပဵၼ်ၵဝ်ၼႆႉ ဢၼ်ၼႆႉၵေႃႈ ပဵၼ်လိၵ်ႈၵဝ် ပဵၼ်လၢႆးၵဝ် ပဵၼ်ဢၼ်ၵဝ်ႁဵတ်းမႃးသဵင်ႈသဵင်ႈ ဢၼ်ၸႂ်ႉဢၼ်သွႆ တင်ႈတႄႇၽူင်း တင်ႈတႄႇယၢင်ႇ ၵူႈၸိူဝ်ႉၵူႈလွင်ႈ တင်ႈတႄႇၶူဝ်းၸႂ်ႉၶူဝ်းသွႆၼႆႉ ပဵၼ်ၵဝ်ႁဵတ်း ပဵၼ်ၵဝ်တႄႇ ပဵၼ်ၵဝ်သၢင်ႈဝႆႉသဵင်ႈသဵင်ႈ။ ဢၼ်ၼႆႉ ႁဝ်းၵေႃႈ သမ်ႉၶိုၼ်းဢဝ်ၺၢၼ်ႇႁဝ်းတူၺ်းလီလီဢႃႈ။ ပဵၼ်ၵဝ်ႁဵတ်း ဢၼ်ဝႃႈၼၼ်ႉ ငၢႆႈငၢႆႈ။ ၵဝ်မီးၵမ်းၼႆႉ ၵဝ်မီးဝၢၼ်ႈမီးမိူင်း ၵဝ်မီးဢႃႇၼႃႇဢမ်ႇၼၢတ်ႈ ၵဝ်မီးလူတ်ႉမီးၵႃး ၵဝ်မီးႁိူဝ်းဝိၼ်ၼႆႉ ပေႃးႁဝ်းဝႃႈတပ်ႉသိုၵ်းၼႆၵေႃႈ ၵဝ်မီးႁိူဝ်းဝိၼ်ၼမ်ၼမ် ၵဝ်မီးတပ်ႉသိုၵ်းၼမ်ၼမ် ၵဝ်မီးမၢၵ်ႇၵွင်ႈၼမ်ၼမ် ၸိူဝ်းၼႆႉ ၵဝ်မီးဢၼုမႅဝ်ႇ ၵဝ်မီးဢႃႇဝုတ်ႉၶေႇမီႇၼမ်ၼမ်ၼႆႉ ၼၼ်ႉၼႃႇ မၼ်းပဵၼ်ၽေးတေႃႇလူၵ်ႈ ဢၼ်ဝႃႈၼၼ်ႉ ႁွင်ႉဝႃႈၶေႇမီႇ ဢၼ်တီႈႁဝ်းမႃးၺႃးထူပ်းၵၼ်မိူဝ်ႈလဵဝ် တီႈႁွင်ႉဝႃႈပဵၼ်ရူၵ်ႉၶူဝ်ႇဝိတ်ႉ ဢၼ်ဝႃႈၼၼ်ႉ မၼ်းမႃးၵဵဝ်ႇၵပ်းလွင်ႈၶေႇမီႇ တီႈယႃႈၸဝ်ႈႁဝ်းယၢမ်ႈဝႃႈမႃးသေႇသေႇၼၼ်ႉၼႃႇ တင်ႈတႄႇမိူဝ်ႈမၼ်းပႆႇပေႃႇၼႆႉၵေႃႈ ယၢမ်ႈဝႃႈမႃးသေႇသေႇယူႇ။ ႁွင်ႉဝႃႈၶေႇမီႇ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ မၢၵ်ႇမိူၼ်ၵူႈပွၵ်ႈလႄႈ ပေႃးတႅၵ်ႇဢဝ်ဢွၵ်ႇၾႆး ဢမ်ႇၸႂ်ႈ၊ မၼ်းပဵၼ်မႅင်းၼၼ်ႉၼႃႇ၊ မႅင်းဢၼ်ၵႂႃႇၵိၼ်တပ်းၵိၼ်သႆႈၼၼ်ႉၼႃႇ။ ဢၼ်ၼႆႉ တေႁဵတ်းႁႂ်ႈႁဝ်းၵူၼ်းႁဝ်းတၢႆ ပေႃးလႆႈၼူမ်ၵႂႃႇၼႆၵေႃႈ ၵႂႃႇတိူဝ်ႉၸပ်းပွတ်ႇႁဝ်းၼႆၵေႃႈ ၵိၼ်ပွတ်ႇႁဝ်းသေ ႁဝ်းၵေႃႈတၢႆပႅတ်ႈၼၼ်ႉၼႃႇ။ ဢၼ်ၼႆႉ လီၵူဝ်လိူဝ်ပိူၼ်ႈၼႃႇ၊ မၼ်းၵႂႃႇလႆႈၵူႈတီႈၼႃႇ။ မၼ်းလူဝ်ႇလႆႈႁဵတ်းႁႂ်ႈဝၢၼ်ႈမိူင်းတႅၵ်ႇႁင်းလူး၊ ဢဝ်ၵူၼ်းတၢႆပဵၼ်ၵေႃႉပဵၼ်ၵေႃႉ တၢႆပဵၼ်ပၢၵ်ႇပဵၼ်ႁဵင်ပဵၼ်မိုၼ်ႇၼႃႇ။ ဢၼ်ၼႆႉ ၵွပ်ႈပိူဝ်ႈၵဝ်မီးတူဝ်ၼႆႉ ၵေႃႈလီၵူဝ်။ ၵမ်းလိုၼ်းသုတ်းမႃးၵေႃႈ မီးၵဝ်ၼၼ်ႉၼႃႇ။ သမ်ႉၶိုၼ်းႁၵ်ႉတူဝ်ၵဝ် ႁၵ်ႉၸိူဝ်ႉၶိူဝ်းၵဝ်ၼၼ်ႉၼႃႇ။ ၶႂ်ႈႁႂ်ႈၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ ပဵၼ်ႁူဝ်ၼႃႈလီတွၼ်းလိူဝ်ပိူၼ်ႈ ၼႆႉ ၵွပ်ႈပိူဝ်ႈၼႆ ၵွပ်ႈပိူဝ်ႈဝႃႈ ၶိုၼ်းႁၵ်ႉၸိူဝ်ႉၶိူဝ်းၸဝ်ႈၵဝ်ႇ ႁၵ်ႉတူဝ်ၸဝ်ႈၵဝ်ႇလိူဝ်ပိူၼ်ႈ။ ဢၼ်ၼႆႉ မၼ်းပဵၼ်ၶွင်လူၵ်ႈ တီႈႁဵတ်းႁႂ်ႈ ၵႃႈႁိုဝ်ၵေႃႈဢမ်ႇပေႃး ၵႃႈႁိုဝ်ၵေႃႈဢမ်ႇပဵင်းပေႃးၸႂ်။ ၶိုဝ်းလူၵ်ႈၵမ်ႇၽႃႇၼႆႉ မႃးတင်း 10 လုၵ်ႈၵေႃႈ တိုၼ်းတေဢဝ်တင်း 10 လုၵ်ႈဢႃႈ။ လူၵ်ႈၵမ်ႇၽႃႇၼႆႉ ဢမ်ႇပေႃးၸႂ် ၶႂ်ႈၵႂႃႇဢဝ်ထိုင်လိူၼ်ထိုင်လၢဝ် ႁိမ်ၵၼ်ထိုင်လိူၼ်ထိုင်လၢဝ်ပုၼ်ႉ။ တေႃႇထိုင်ယင်းၵႂႃႇၸႅတ်ႈထိုင်မိူင်းတႃဝၼ်းပုၼ်ႉၼႃႇ တေလႆႈႁဵတ်းၸိူင်ႉၶဝ်ႈၵႂႃႇၼႆႉ။ လေႃးၽၵူၼ်းၼၼ်ႉဝႃႈၼႆၵေႃႈ မၼ်းတိုၵ်ႉသုတ်းသဵင်ႈဢီႈပွၵ်ႈ။ ၵူၺ်းၵႃႈ လၢႆးတြႃးၽြႃးပဵၼ်ၸဝ်ႈႁဝ်းၼႆႉ ႁႅမ်ၼႆႉ တေလႆႈဢဝ်ၵဝ်ဢွၵ်ႇသဵင်ႈသဵင်ႈၼၼ်ႉၼႃႇ။ ပေႃးဢဝ်ၵဝ်ဢွၵ်ႇၵေႃႈ သိူဝ်းသႃႇၸႂ်ဢဝ်။ ၵွပ်ႈပိူဝ်ႈဝႃႈ မၼ်းမီးၵဝ်ၵေႃႈ ယင်းမီးတုၵ်ႉၶဢဝ်ၼၼ်ႉၼႃႇ။ ၽြႃးပဵၼ်ၸဝ်ႈသမ်ႉဝႃႈ ဢမ်ႇၸႂ်ႈ ဢမ်ႇပဵၼ်ၵဝ် ၵဝ်ၵေႃႈဢမ်ႇပဵၼ် ဢမ်ႇပဵၼ်ၵဝ် ဢမ်ႇမီးၵဝ် ၵဝ်ဢမ်ႇမီးၼၼ်ႉၼႃႇ။ ၼႆႉ လၢႆးၶတ်းမၼ်း ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇမီးၽႂ်ၼၼ်ႉၼႃႇ။ ပေႃးမၼ်းဢမ်ႇမီးၽႂ် မၼ်းတေၵႂႃႇမႆႈၸႂ်ဢီႈသင်ယဝ်ႉလႃႇ ၵတ်းယဵၼ်ၼႃႇ။ ပေႃးဝႃႈမၼ်းမီးယူႇၵေႃႈ မၼ်းယင်းတၵ်းမႆႈၸႂ်ယူႇၼၼ်ႉၼႃႇ။ ပေႃးၵဝ်မီးဢႃႇၼႃႇဢမ်ႇၼၢတ်ႈၵေႃႈ ၵူဝ်ပိူၼ်ႈမီးဢႃႇၼႃႇဢမ်ႇၼၢတ်ႈလိူဝ်ၵဝ်ၼၼ်ႉၼႃႇ။ ပေႃးၵဝ်ႁဵတ်းၵဝ်တႄႇၵဝ်သၢင်ႈဝႆႉ ပိူၼ်ႈသမ်ႉမႃးႁဵတ်းၶေႉၶဵင်ႇၵဝ် ပိူၼ်ႈသမ်ႉလီလိူဝ်ၵဝ်ၵေႃႈ သမ်ႉဢမ်ႇလႆႈၼၼ်ႉၼႃႇ သမ်ႉပဵၼ်တၢင်းမႆႈၼၼ်ႉၼႃႇ။ ၵမ်းၼႆႉ ၵဝ်မီးႁိူၼ်းမီးၶမ်း မီးငိုၼ်းမီးၶမ်း မီးဢုတ်ႉၸႃႇ မီးလုၵ်ႈသိုၵ်းတပ်ႉသိုၵ်း မီးဝၢၼ်ႈမီးမိူင်းတဵမ်ထူၼ်ႈယဝ်ႉ ၵူၺ်းၵႃႈ ပိူၼ်ႈမီးလိူဝ်ၵဝ်ၵေႃႈ သမ်ႉတေမႆႈၸႂ်ၼၼ်ႉၼႃႇ။ တေႁဵတ်းႁၢင်ႈသၢင်ႈပွင် ၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇ တေမီးဢႃႇၼႃႇဢမ်ႇၼၢတ်ႈသုင်သုတ်း ၼႂ်းလုမ်ႈၾႃႉၼႆႉၵေႃႈ ပေႃးပိူၼ်ႈၼိူဝ်ၵေႃႈ ဢိတ်းၼိုင်ႈၵေႃႈဢမ်ႇလႆႈဢႃႈ ပဵၼ်ဢၼ်လိူတ်ႇဢၼ်မႆႈဢႃႈ။ ဢၼ်ၼႆႉၵေႃႈ ပိူဝ်ႈၼႆ ႁဵတ်းႁႂ်ႈပဵၼ်တၼ်ႇႁႃႇၵိလေႇသႃႇ ပဵၼ်တၼ်ႇႁႃႇၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ် ယူႇလၢႆလႄႈ ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈႁဝ်းၼႆႉ မၼ်းတိုၼ်းၶိုတ်းၵၢပ်ႈၶိုတ်းပၢၼ် တၼ်းသမႆယူႇသေႇသေႇ။ ပေႃးႁဝ်းၸွမ်း ဢၼ်ဝႃႈ ဢၼတ်ႉတ ဢၼ်ဝႃႈၼၼ်ႉ မၼ်းမီးတီႈလိုၵ်ႉတီႈပွင်ႇမၼ်း ႁႃတီႈဝႃႈမၼ်းဢမ်ႇမီး၊ မၼ်းလိုၵ်ႉၼႃႇ ဢၼတ်ႉတ ဢၼ်ဝႃႈၼၼ်ႉ။ ၽႅၼ်ႇလိၼ်မိူင်း ဢၼ်ၼႃယူႇ 240,000 ယူႇၸၼႃႇ ဢၼတ်ႉတ ဢၼ်ဝႃႈၼႆႉ လိုၵ်ႉၼႃႇ ႁႃဢမ်ႇႁၼ်ၼႃႇ။ ၵွပ်ႈပိူဝ်ႈဝႃႈ ၽႅၼ်ႇလိၼ်မိူင်း ၼႃယူႇ 240,000 ယူႇၸၼႃႇ တင်ႈတႄႇ သတိသၼ်ႇ ပေႇတ ဢသုရၵၢႆႇ ၼႃးရၢႆးၼႆႉ ပဵၼ်ဢတ်ႉတၵႂႃႇသဵင်ႈသဵင်ႈၼႃႇ၊ ဢမ်ႇႁၼ်လႆႈ ဢၼတ်ႉတ။ တႄႇဝႃႈ ၵူၼ်းႁဝ်းဢႃႈ သတ်းၵေႃႈမီးပဵၼ်ဢတ်ႉတ၊ ပေႇတၵေႃႈပဵၼ်ဢတ်ႉတ၊ ဢသုရၵၢႆႇပဵၼ်ဢတ်ႉတ၊ မိူင်းၼႃးရၢႆးၵေႃႈပဵၼ်ဢတ်ႉတ၊ တေႃႇထိုင်မိူင်းၽီ ႁူၵ်းၶူင်းၵေႃႈပဵၼ်ဢတ်ႉတ၊ မိူင်းသၢင် 15 ၶူင်းၵေႃႈပဵၼ်ဢတ်ႉတ၊ လိူဝ်သေမိူင်းသၢင် သုထဝႃႇသၼၼ်ႉၼႃႇ သၢင်ႁႃႈပုင်ႇ တီႈၸဝ်ႈဢၼႃႇၵၢမ်ႇၵႂႃႇယူႇၼၼ်ႉ ဢၼ်ၼၼ်ႉတႄႉ ဢမ်ႇပဵၼ်ဢတ်ႉတ ပဵၼ်ဢၼတ်ႉတ။ ဢမ်ႇႁိုင်ၼၢၼ်းၵေႃႈ တေလႆႈဢဝ်ၼိပ်ႉပၢၼ်ႇ။ ထိုင်သေၼႆႉ မၼ်းမီးယူႇ 31 ၶူင်းဢႃႈ၊ တေႃႇထိုင်ၼိပ်ႉပၢၼ်ႇၵေႃႈ ပဵၼ် 32 ၼႃႇ။ ဢၼ်ၼႆႉ မၼ်းၵတ်းယဵၼ် ပေႃးၵႃႈႁိုဝ် ပေႃးႁဝ်းပွင်ႇၸႂ် ၶဝ်ႈၸႂ်လွင်ႈဢၼတ်ႉတ။ ဢၼတ်ႉတၼႆႉ မၼ်းလိုၵ်ႉ မၼ်းလိုၵ်ႉၸိူင်ႉၼင်ႇႁိုဝ်လႃႇ။ ၵွပ်ႈပိူဝ်ႈဝႃႈ ဢၼ်ၸဵပ်းၵႅၼ်ႇ ဢၼ်ၶၢၼ်ႉ ဢၼ်ၵူဝ် ဢၼ်ၸိူဝ်းၼႆႉ မၼ်းမႃးႁူမ်ႇႁပ်ႉတပ်ႉဝႆႉမူတ်းမူတ်းၼၼ်ႉၼႃႇ။ ဢၼ်ၶၢၼ်ႉ ဢၼ်ၵူဝ် ဢၼ်လူင် ဢၼ်လိုမ်း ဢမ်ႇဢၢႆ ဢမ်ႇမီးၵႂၢမ်းဢၢႆ ဢမ်ႇမီးၵႂၢမ်းၵူဝ် ၸိူဝ်းၼႆႉ ဢၼ်ၼႆႉ မၼ်းႁူမ်ႇႁပ်ႉတပ်ႉ ဢၼတ်ႉတဝႆႉ။ ဢၼ်ၶၢၼ်ႉၸိူဝ်းၼႆႉ မၼ်းႁူမ်ႇႁပ်ႉတပ်ႉ ဢၼတ်ႉတဝႆႉ။ ဢၼ်ႁူမ်ႇႁပ်ႉတပ်ႉ ဢၼတ်ႉတ ယူႇၽွင်းယၢမ်းလဵဝ်ၼႆႉၵေႃႈ တီႈႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼၼ်ႉ ၸွင်ႇတေဝႃႈ ႁႃယဝ်ႉ ႁႂ်ႈႁၼ်ၸဵပ်း ယႃႇပေပၢႆႈၸဵပ်း ႁႂ်ႈႁၼ်ၸဵပ်း။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၼႆႉမၼ်းပဵၼ်တုၵ်ႉၶသဵတ်ႈၸႃႇ ယႃႇပေၶႂ်ႈလႆႈ မၼ်းပဵၼ်တုၵ်ႉၶ။ ၼင်ႇႁိုဝ်လႄႈ တေပူၼ်ႉမၼ်းလႆႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇၼႆႉ ဢၼ်လိူတ်ႇ ဢၼ်မႆႈ ဢၼ်ႁွၼ်ႉယူႇၼႆႉ မၼ်းပဵၼ်တူဝ်ၽွၼ်းဢၵျူဝ်းတုၵ်ႉၶ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉ ပဵၼ်ယၢင်ႇပဵၼ်ဢတ်ႉတ။ ဢတ်ႉတၼႆႉ ပဵၼ်သင် ဢဝ်မႃးပဵၼ်တူဝ်ၵဝ် ၸဵပ်းၵဝ် ၸႂ်ၵဝ် ဢၼ်လႂ်ၵေႃႈ ဢဝ်မႃးပဵၼ်ၶွင်ၵဝ်။ ၼၼ်ႉၼႃႇ မၼ်းပဵၼ်ငဝ်ႈဢၵျွင်းတုၵ်ႉၶ လူင်ပဵၼ်ဢတ်ႉတ။ ငဝ်ႈဢၵျွင်းသုၶ မၼ်းပဵၼ်ဢၼတ်ႉတ။ ပေႃးႁၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်တီႈမၼ်းပေႃႇၵိူတ်ႇၶိုၼ်ႈမႃး တီႈဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼၼ်ႉ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတၼႆႉ ႁႂ်ႈႁဝ်းဝၢင်းႁၼ်ၸဵပ်းတူဝ်ၼၼ်ႉၼႆႉ ဝၢင်းပဵၼ်ဢၼတ်ႉတ။ ႁူႉၸဵပ်းၵမ်းၼႆႉ ၸႂ်ဢၼ်တေၵႂႃႇႁူႉၸၵ်း ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆၶူမ်းတႆႇၸိူဝ်းၼႆႉ ၸႂ်တေၵႂႃႇႁူႉၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ သၼ်ႇဝႆ ပဵၼ်တုၵ်ႉၶ။ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈ တီႈဢၼ်ၸႂ်ၵႂႃႇႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼၼ်ႉ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ ၵေႃႈၼႆ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇ ပေႃႇၵိူတ်ႇၶိုၼ်ႈမႃးယူႇ ႁပ်ႉယူႇႁွင်းယူႇ မႃးၵိူဝ်ၵေႃႈ ႁပ်ႉယူႇႁွင်းယူႇ ၼမ်ဢဝ်ၼမ်ထႅင်ႈ ၼၵ်းဢဝ်ၼၵ်းထႅင်ႈ ၵႃႈႁိုဝ်ၵေႃႈ မႃးယူႇတိၵ်းတိၵ်း ပေႃးဢမ်ႇလူႉဢမ်ႇႁၢႆ ဢမ်ႇတၢႆၵႂႃႇတၢင်းလႂ် ၼမ်ဢဝ်ၼမ်ထႅင်ႈ ထၢင်ႇဝႃႈမၼ်းတေႁၢႆသမ်ႉပေႃႇ ထၢင်ႇဝႃႈမၼ်းတေသုတ်းသဵင်ႈတူဝ်ၼႆႉ ၸႂ်မၼ်းထၢင်ႇၵႂႃႇၸိူင်ႉၼၼ်။ ၼႆႉ ပေႃးမၼ်းမႃးၼမ်တၢၼ်ႇႁိုဝ်ၵေႃႈ ၼၼ်ႉၼႃႇ မၼ်းပဵၼ်တုၵ်ႉၶလူင် မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ၶိုဝ်းႁဝ်းဝၢင်းပဵၼ်ဢၼတ်ႉတ။ ဢမ်ႇၸႂ်ႈဝႃႈ ဝၢင်းတီႈလႂ် ၶၢႆႉယၢႆႉၼီၶိုၼ်း တူဝ်မၼ်းၸဵပ်းၼႃႇၵေႃႈၼိုင် မၼ်းၸဵပ်းၼႃႇၵေႃႈၶိုၼ်း မၼ်းၸဵပ်းၼႃႇၵေႃႈၶၢႆႉ မၼ်းၸဵပ်းၼႃႇၵေႃႈၼိုင်လႄႈ မၼ်းၸဵပ်းၼႃႇၵေႃႈပေႃးလႄႈ မၼ်းၸဵပ်းၼႃႇၵေႃႈလုၵ်ႉပၢႆႈလႄႈ ဢၼ်ၼၼ်ႉဢမ်ႇၸႂ်ႈ။ ဢၼ်ၼႆႉမၼ်းပဵၼ်တူဝ်ဢတ်ႉတ တီႈႁဵတ်းႁၢင်ႈသၢင်ႈၽွင်ၶိုင်ၵၢၼ်ယူႇတၢင်းလင်။ ႁဝ်းတေလႆႈသၢၼ်ၶတ်းမၼ်း ယႃႇပေပၢႆႈ ယႃႇပေၼိုင် ယႃႇပေၶၢႆႉ ယႃႇပေယၢႆႈ ၼႆႉႁူႉႁၼ်တၼ်းၸွမ်းငဝ်ႈဢၵျွင်းတုၵ်ႉၶ တိၵ်းတိၵ်းဢႃႈ။ ၵမ်းပေႃးယဝ်ႉ မၼ်းၸၼ်ၵႂႃႇတီႈတူဝ်၊ ၵမ်းပေႃးယဝ်ႉ ၸၼ်မႃးတီႈၸႂ်၊ ၵမ်းပေႃးယဝ်ႉ ၸၼ်ၵႂႃႇတီႈၸဵပ်း၊ ၵမ်းပေႃးယဝ်ႉ ၸၼ်ဢွၵ်ႇၵႂႃႇတၢင်းၼွၵ်ႈၼႆ။ ၼႆႉ ဢတ်ႉတၼႆႉ မၼ်းမိူၼ်လိင်း၊ ၸၼ် ၶႂ်ႈၸၼ်ၵေႃႈ ၸၼ်ၵႂႃႇတီႈလႂ် ၸၼ်ၵႂႃႇတိၵ်းတိၵ်း၊ မိူၼ်ၼင်ႇၵူၼ်းၶဝ်ႈထမ်ႈ မီးၾႆး မိူၼ်ၼင်ႇလိူၼ်လပ်းလပ်းသိင်ႇ ႁၼ်တၢင်းၼၼ်ႉၼႃႇ၊ မၼ်းၶႂ်ႈၸၼ်ဢဝ်ၵႂႃႇတၢင်းလႂ် ၵႂႃႇတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉ ႁဝ်းတေလႆႈႁူႉႁၼ်တၼ်းၸွမ်းမၼ်းယူႇသေႇသေႇ မိူၼ်ၼင်ႇဝႃႈမႃး မိူၼ်ၼင်ႇသင်ႇဝေႇၵတြႃး ဢၼ်ဝႃႈၸဵပ်းမႆႈၶႆႈၼၢဝ်ၼႆၵွၼ်ႇ တီႈႁဝ်းဝႃႈတႄႉ ႁိမ်းႁွမ်းႁဝ်းၼႆသင် တီႈဢၼ်ဝႃႈမႃး တိုင်းပိုၵ်းတိုင်းမူတ်းတိုင်းသဵင်ႈၼၼ်ႉၼႆသင်ၼႆၵေႃႈ မၼ်းၵေႃႈ ဢမ်ႇၸႂ်ႈဝႃႈလႆႈယိၼ်း ပေႃးလႆႈယိၼ်းလႆႈႁၼ်လႆႈတူၺ်း ႁဝ်းၵေႃႈႁၼ်ယူႇၵူႈဝၼ်း လႆႈယိၼ်းယူႇၵူႈဝူင်ႈ လွင်ႈတၢင်းပႆ တၢင်းၶႆႈ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၼႆႉ မၼ်းလီၵိူတ်ႇသင်ႇဝေႇၵတႄႉတႄႉ ဢၵျွင်းဢၵျူဝ်းပဵၼ်ႁိုဝ်ၼႆၵေႃႈ သမ်ႉၶိုၼ်းဢဝ်ၺၢၼ်ႇပိင်ႇၺႃႇႁဝ်း ထတ်းသၢင်ၵႂႃႇ ၼင်ႇႁိုဝ်လႄႈ ႁဝ်းပေႃးတေႁၼ် သင်ႇဝေႇၵတြႃး ၼႂ်းတူဝ်ၸႂ်ၸဝ်ႈၵဝ်ႇ ၼင်ႇႁိုဝ်လႄႈ ပေႃးတေၶတ်းၸႂ် ဝၼ်းၼိုင်ႈၸဝ်ႉၸဝ်ႉ တေမႃးထိုင်ႁဝ်းယူႇႁိုဝ်ၼႆ ႁဝ်းၵေႃႈဢမ်ႇဝႃႈလႆႈ။ ၵူၺ်းၵႃႈ မိူဝ်ႈဢၼ်ပႆႇထိုင်တိူဝ်းၼၼ်ႉ ႁဝ်းတေလႆႈၽိုၵ်းဝႆႉ။ ၵူၼ်းႁဝ်းၼႂ်းၽဝၸၢတ်ႈပၢၼ်ၼႆႉတႄႉၵေႃႈ ႁူႉဝႃႈတၢႆယူႇ။ ၵူၺ်းၵႃႈ တၢႆၵေႃႈ ႁဝ်းလူဝ်ႇမေႃလိူၵ်ႈတၢႆၵေႃႈ ဢမ်ႇၸႂ်ႈဝႃႈ ၵႂႃႇတၢႆ ဢမ်ႇလႆႈမီးဢထိပ်ႉပႄႇၽွၼ်းလီ။ တၢႆၼႂ်းတြႃးၵေႃႈ ဢိူဝ်ႈ မၼ်းလီ ၼႆလႄႈ ႁဝ်းတေဢဝ်ၶွင်လီၼၼ်ႉ ၵႂႃႇၸွမ်းႁဝ်းလႆႈၼႆ ႁဝ်းတေလႆႈၽိုၵ်းဝႆႉၼမ်ၼမ်ၼႃႇ။ တႃႇၼၼ်ႉ ႁဝ်းတေၽိုၵ်းဝႆႉၼမ်ၼမ်ၵေႃႈ တေလႆႈပွင်ႇၸႂ်ဢၼတ်ႉတ။ တီႈမၼ်းတိတ်းထူင်ၸပ်းႁဵဝ်ႉဝႆႉယူႇၼၼ်ႉၼႆႉၵေႃႈ ပိူဝ်ႈဝႃႈ မၼ်းဢမ်ႇႁူႉၸၵ်းဢၼတ်ႉတ။ ပေႃးႁူႉၸၵ်းဢၼတ်ႉတ ႁူႉၸၵ်းဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇမီးဢၼ်လႂ် တီႈမၼ်းပဵၼ်ၶွင်ႁဝ်းတႄႉ၊ ဢမ်ႇမီးဢၼ်လႂ် တီႈမၼ်းယူႇထႃႇဝရလႆႈတႄႉ၊ ဢမ်ႇမီးဢၼ်လႂ် တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ႁၵ်ႉတၢၼ်ႇႁိုဝ်ၵေႃႈ တေလႆႈၽၢတ်ႇ။ ၼုမ်ႇတၢၼ်ႇႁိုဝ်ၵေႃႈ တေလႆႈထဝ်ႈ၊ ယူႇလီတၢၼ်ႇႁိုဝ်ၵေႃႈ တေလႆႈၸဵပ်းမႆႈၶႆႈၼၢဝ်၊ မီးငိုၼ်းမီးၶမ်း ႁၢင်ႈလီႁၢင်ႈငၢမ်းတၢၼ်ႇႁိုဝ်ၵေႃႈ တေလႆႈတၢႆ၊ ႁၵ်ႉၵၼ်တၢၼ်ႇႁိုဝ်ၵေႃႈ တေလႆႈၽၢတ်ႇ။ ဢၼ်ၼႆႉ ႁႂ်ႈႁဝ်းႁူႉႁၼ်တၼ်းၸွမ်း ဢဝ်ပဵၼ်သင်ႇဝေႇၵတြႃးႁဝ်းသေသေ ယဝ်ႉၵေႃႈ မၼ်းတေပဵၼ်ၶိူင်ႈ တႃႇတေၸႂ်ႉတိုဝ်းၵမ် ႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈ ႁႂ်ႈႁဝ်းမီးတၢင်းၶတ်းၸႂ်ႁတ်းႁၢၼ်ၼႆလႄႈ သိုပ်ႇၶႂ်ႈႁဵတ်းၵၢၼ်တြႃးၵႂႃႇတိၵ်းတိၵ်း။ ၼႆႉ ႁႂ်ႈႁဝ်းပွင်ႇၸႂ် ဢၼတ်ႉတသၽေႃးၼႆႉ မၼ်းပဵၼ်ၼင်ႇၼႆ။ ၸွင်ႇလီဝႃႈ မၼ်းမႃးယဝ်ႉလီဝႃႈ။ ၶုၼ်ၶမ်းၽြႃးပဵၼ်ၸဝ်ႈႁဝ်းၵေႃႈ ယၢမ်ႈဢိုၼ်ႈဝႆႉယူႇဝႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ၊ ဢဝိၸ်ႉၸႃႇ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ ႁဵတ်းႁႂ်ႈၵၢႆပဵၼ်ၽဝယဝ်ႉ ၽဝၼိုင်ႈ ၽဝၼိုင်ႈယဝ်ႉ ၽဝၼိုင်ႈ ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈ ဢိၵ်ႇၵွၼ်ႇ ဢၢၼ်ႇဢၢပ်ႇၼပ်ႉၶပ်ႉဢမ်ႇလႆႈ။ တီႈဢၼ်တေဢမ်ႇမီးပႃႇႁဵဝ်ႈပႃႇၶျႃႉ သင်ၶႅင်ဢၼ်ဝႃႈၵဝ်ၼႆႉ ဢမ်ႇမီးသေတီႈၼႆႉ ဢိုၼ်ႈဝႃႈ ၵွပ်ႈပိူဝ်ႈဝႃႈ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉလႄႈ ႁဵတ်းႁႂ်ႈပၼ်ႇတူင်ႇၶိုၼ်ႈၶိုၼ်ႈလူင်းလူင်း။ ဢေႃႈ ၼႂ်းၽဝၸၢတ်ႈၼႆႉ ၵဝ်သိမ်းလႆႈယဝ်ႉ၊ ၼႂ်းၽဝၸၢတ်ႈၵမ်းလိုၼ်းသုတ်း ၵဝ်တေဢမ်ႇတႄႇပတိသၼ်ႇထီႇမႂ်ႇထႅင်ႈယဝ်ႉ၊ ၸၢတ်ႈၼႆႉပဵၼ်ၸၢတ်ႈသုတ်းထၢႆႉၶွင်ၵဝ်ယဝ်ႉ။ တွၼ်ႈတီႈဝႃႈ ထမ်းမီးႁႂ်ႈႁၼ် ထမ်းၸႂ်ႈႁႂ်ႈႁူႉၼႆႉ ႁဝ်းသမ်ႉမႃးယေႃႇႁႂ်ႈမၼ်းၼင်ႇႁိုဝ်လႄႈ ႁဝ်းမႃးၵျၢင်ႉတိုဝ်းၵမ်ၼၼ်ႉၼႆႉ ပေႃးလီပွင်ႇၸႂ်ႁႂ်ႈလီလီ။ ထမ်းဢၼ်ဝႃႈၼၼ်ႉပဵၼ်သင်၊ ထမ်းဢၼ်ဝႃႈၼၼ်ႉ တူဝ်ၸႂ်ၸဵပ်း၊ တူဝ်ၸႂ်ၸဵပ်းၼႆႉ မၼ်းပဵၼ်တုၵ်ႉၶ မီးယူႇႁႂ်ႈႁၼ်ၼႃႇ။ ၸွင်ႇတီႈဝႃႈ ႁႂ်ႈႁၼ်တုၵ်ႉၶ ဢမ်ႇၸႂ်ႈဝႃႈ ႁႂ်ႈပၢႆႈတုၵ်ႉၶ။ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈ တီႈတူဝ် တီႈၸႂ် တီႈၸဵပ်း၊ တုၵ်ႉၶမၼ်းလုၵ်ႉတီႈလႂ်မႃး။ ၵွပ်ႈပိူဝ်ႈဝႃႈ တူဝ်မၼ်းဢမ်ႇမၼ်ႈၵိုမ်းၼၼ်ႉၼႃႇ မၼ်းၸင်ႇလႆႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ ၸႂ်ၼၼ်ႉ မၼ်းဢမ်ႇမၼ်ႈၵိုမ်းၼၼ်ႉၼႃႇ မၼ်းၸင်ႇလႆႈပဵၼ်တုၵ်ႉၶ။ ၵွပ်ႈပိူဝ်ႈဝႃႈ ၸဵပ်းၼၼ်ႉ မၼ်းဢမ်ႇမၼ်ႈၵိုမ်းၼၼ်ႉၼႃႇ မၼ်းၸင်ႇလႆႈပဵၼ်တုၵ်ႉၶ။ ႁဝ်းဝႃႈ ပေႃးတူဝ်မၼ်ႈၵိုမ်းၼႆၵေႃႈ မၼ်းဢမ်ႇလူဝ်ႇတုၵ်ႉၶ။ ယႃႇပေမၼ်းမီးၸဵပ်း မီးမႆႈ မီးၶႆႈ မီးၼၢဝ် ယႃႇပေႁႂ်ႈမၼ်းထဝ်ႈမၼ်းၵႄႇ။ ၵေႃႈၼႆ ပေႃးမၼ်းထဝ်ႈမၼ်းၵႄႇ မၼ်းၸဵပ်း မၼ်းမႆႈ မၼ်းၶႆႈ မၼ်းၼၢဝ် မၼ်းၵေႃႈတုၵ်ႉၶ။ ၶႂ်ႈႁၢႆ ဢမ်ႇၶႂ်ႈထဝ်ႈ ၼႆႉ မၼ်းပဵၼ်တုၵ်ႉၶ။ ယႃႇသၢင်ႈပွင်ၶိုင်ၵၢၼ်ၼင်ႇႁိုဝ်လႄႈ မၼ်းတေဢမ်ႇထဝ်ႈ။ ၵေႃႈၼႆ ပေႃးမၼ်းၸဵပ်းမႆႈၶႆႈၼၢဝ်မႃး ၼင်ႇႁိုဝ်လႄႈ မၼ်းတေဢမ်ႇၸဵပ်းမႆႈၶႆႈၼၢဝ် လူဝ်ႇႁႃသႃႇဝုၼ်ႇသႃႇမႃႉ မႃးထူဝ်းယႃၵိၼ်ယႃ။ ပိူၼ်ႈဝႃႈ ယႃဢၼ်လႂ်လီၵေႃႈ ဢဝ်မႃးၵိၼ်သဵင်ႈသဵင်ႈ။ ပိူၼ်ႈဝႃႈ ၶီႈလီ ယင်းတေၵိၼ်ၶီႈၼင်ႇၵဝ်ႇ။ ၵူၼ်းႁဝ်း ပေႃးမၼ်းပဵၼ်ယေႃးၵႃႇတၢင်းမႆႈမႃးတႄႉ မၼ်းႁၵ်ႉတူဝ်ႁၵ်ႉၸႂ် ပေႃးတၢၼ်ႇၼၼ်ႉၼင်ႇၵဝ်ႇ။ ၵူၺ်းၵႃႈ ၵိၼ်တၢၼ်ႇႁိုဝ်ၵေႃႈယဝ်ႉ ယႃမၼ်းၵေႃႈ တိုၼ်းတေဢမ်ႇပူၼ်ႉလႆႈတၢင်းတၢႆၼင်ႇၵဝ်ႇ။ မၼ်းတေဢမ်ႇပူၼ်ႉ ဢမ်ႇလွတ်ႈလႆႈတၢင်းတၢႆၼင်ႇၵဝ်ႇ။ ဢၼ်ၼႆႉ ၸွင်ႇတေဝႃႈ ၸႂ်ၼၼ်ႉၵေႃႈ မၼ်းၵိုမ်းတိုၵ်ႉတေလႆႈၶၢတ်ႇ ယေႃးၵႃႇတၢင်းမႆႈ ၸဵပ်းတၢင်းမႆႈ တၢင်းၶႆႈၼၢဝ်မႃးၼႆၵေႃႈ ဢၼ်ဝႃႈ ၸႂ်တေဢမ်ႇပုတ်းၶၢတ်ႇၼႆႉ မၼ်းဢမ်ႇမီး။ ၸွင်ႇတေဝႃႈ ၸႂ်ၼၼ်ႉၵေႃႈ မၼ်းၵိုမ်း ၶႂ်ႈလႅၵ်ႈၶႂ်ႈလၢႆႈ ၶႂ်ႈယၢႆႉယူႇၸိူဝ်းၵေႃႈ လႅၵ်ႈလၢႆႈၶၢႆႉယူႇ မၢင်ပွၵ်ႈၵေႃႈပဵၼ်မဵဝ်း မၢင်ၵမ်းၵေႃႈပဵၼ်မဵဝ်း ၸႂ်ၼႆႉၵေႃႈ သုသီႇသုၵ်ႉသၵ်ႉ ငုတ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် မၢင်ပွၵ်ႈၵေႃႈၸႂ်လီ မၢင်ပွၵ်ႈၵေႃႈၸႂ်ၸႃႉ ၼၼ်ႉၼႃႇ ပွင်ႇဝႃႈ မၼ်းၸႂ်ၸႂ်ႁဝ်း ၵွပ်ႈပိူဝ်ႈဝႃႈ မၼ်းလႅၵ်ႈလၢႆႈၶၢႆႉယူႇလႄႈ ၸင်ႇလႆႈပဵၼ်တုၵ်ႉၶ။ တီႈတႄႉတႄႉမၼ်းၼႆႉၵေႃႈ ၵူၼ်းႁဝ်းတႄႉၵေႃႈ ၶႂ်ႈႁႂ်ႈဢဝ်လွင်ႈပျေႃႇလွင်ႈမူၼ်ႈ လွင်ႈသုၶသိူဝ်းသႃႇၸႂ်ၼၼ်ႉ လႅၵ်ႈၵႂႃႇၸွမ်းႁဝ်း ၵူႈတီႈၵူႈတၢင်း။ ပေႃးမၼ်းပဵၼ်လႆႈ မၼ်းသမ်ႉပဵၼ်လႆႈၼႃႇ။ ၵႃႈၼႆႉ ပေႃးမၼ်းလႅၵ်ႈလၢႆႈၶၢႆႉမႃး ဢၼ်ပျေႃႇဢၼ်မူၼ်ႈသိူဝ်းၸႂ်ၼၼ်ႉ သမ်ႉပဵၼ်တုၵ်ႉၶၶၢၼ်ၸႂ်မႃး လႅၵ်ႈလၢႆႈၶၢႆႉၵႂႃႇၼႆႉၵေႃႈ ပဵၼ်တုၵ်ႉၶၼၼ်ႉ။ ၵႃႈၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်တီႈမၼ်းပေႃႇၵိူတ်ႇၶိုၼ်ႈ ႁဝ်းၵေႃႈၶႂ်ႈႁႂ်ႈမၼ်းပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယႃႇပေႁႂ်ႈမၼ်းမီးၸဵပ်းမီးမႆႈ မီးၶႆႈမီးၼၢဝ် ယႃႇပေႁႂ်ႈမၼ်းမီးႁွၼ်ႉမီးၵတ်း ႁႂ်ႈမၼ်းသိူဝ်းသႃႇၸႂ်ဝႆႉယူႇသေႇသေႇၼႆႉ။ သင်ဝႃႈမၼ်းပဵၼ်လႆႈတႄႉၼႆၵေႃႈ ၶႂ်ႈလႅၵ်ႈၵႂႃႇၵူႈတီႈၵူႈတၢင်း ယႃႇပေမၼ်းမီးၸဵပ်းမီးမႆႈ မီးၶႆႈမီးၼၢဝ် မၼ်းသမ်ႉပဵၼ်ၼင်ႇၼၼ်ၼင်ႇၵဝ်ႇ။ ယူႇယူႇ မၼ်းပျေႃႇမၼ်းမူၼ်ႈ မၼ်းပဵၼ်ၶွင်ၵူႈၵၼ်ၼၼ်ႉၼႃႇ။ ပေႃးမီးႁၢႆႉၵေႃႈမီးလီ မီးၶၢဝ်ၵေႃႈမီးလမ် မီးလပ်းသိင်ႇၵေႃႈမီးလိူၼ်လႅင်းၼၼ်ႉၼႃႇ။ မီးၼၵ်းၵေႃႈမီးဝဝ် မီးၶႅင်ၵေႃႈမီးဢူၼ်ႈ မီးမႆႈၵေႃႈမီးၵတ်း မီးဢုၼ်ႇၵေႃႈမီးၼၢဝ်ၼႆႉ ၼႆႉမၼ်းပဵၼ်ၶွင်ၵူႈၵပ်းၵၼ်ၼႃႇ။ ပေႃးယဝ်ႉပျေႃႇ ပေႃးယဝ်ႉၵေႃႈမူၼ်ႈ ၵမ်းမၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ ၼၼ်ႉၼႃႇ။ မၼ်းမွၵ်ႇထိုင်ဝႃႈ မၼ်းပဵၼ်သၽေႃးဢၼိၸ်ႉၸ ဢမ်ႇမၼ်ႈၵိုမ်း လႅၵ်ႈလၢႆႈၶၢႆႉယူႇတိၵ်းတိၵ်း ၸင်ႇလႆႈဝႃႈ မၼ်းပဵၼ်တုၵ်ႉၶၼၼ်ႉ။ ၸင်ႇလႆႈဝႃႈ ထမ်းမီးႁႂ်ႈႁၼ် တူဝ်ၸႂ်ၸဵပ်း ပဵၼ်တုၵ်ႉၶ မီးယူႇႁႂ်ႈႁၼ် ႁၼ်ယူႇတီႈၼႂ်းတူဝ်ၸႂ်ၸဵပ်းႁဝ်းၼႆႉ ဢမ်ႇလူဝ်ႇႁၼ်တီႈလႂ်။ ထမ်းၸႂ်ႁူႉ ႁူႉဝႃႈ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈ တီႈတူဝ် တီႈၸႂ် တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ၼႆႉ ပေႃးပွင်ႇၵႂၢမ်းတႆး ပေႃးၼႂ်းပႃႇလိဝႃႈၵေႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သုၺ်ႇၺတ ပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉ မၼ်းပဵၼ်တုၵ်ႉၶ။ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈ တီႈရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉ မၼ်းပဵၼ်ဢၼတ်ႉတ။ ရုပ်ႈၼၼ်ႉ ပဵၼ်ထၢတ်ႈလိၼ် ၼမ်ႉ လူမ်း ၾႆး၊ ဝိၺ်ႇၺၢၼ်ႇၼၼ်ႉ ပဵၼ်ၼၢမ်ႇဝိၺ်ႇၺၢၼ်ႇ ႁွင်ႉဝႃႈ ၼႃႇမထၢတ်ႈၼႆႉ ၼၢမ်ႇထၢတ်ႈလိၼ် ၼမ်ႉ လူမ်း ၾႆး။ ဝေႇတၼႃႇၼၼ်ႉ မၼ်းပဵၼ်ဢၼ်ႁပ်ႉ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ မၢင်ပွၵ်ႈၵေႃႈ တုၵ်ႉၶ မၢင်ပွၵ်ႈၵေႃႈ သုၶ မၢင်ပွၵ်ႈၵေႃႈ ဢုပဵၵ်ႉၶႃႇ ၼႆႉႁွင်ႉဝႃႈ ႁွင်ႉဝႃႈ ဝေႇတၼႃႇထၢတ်ႈ။ ဢမ်ႇၼၼ်ၵေႃႈ သုၺ်ႇၺတထၢတ်ႈ သုၼ်ပဝ်ႇဝႆႉ ဢမ်ႇမီးသင် ပဝ်ႇဝႆႉဝူင်ႈဝူင်ႈ ၼၼ်ႉၵေႃႈ ပဵၼ်ဢၼတ်ႉတၼင်ႇၵဝ်ႇ။ ၸွင်ႇတေဝႃႈ ဢၼ်လႂ်ၵေႃႈယဝ်ႉယႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃး ၼႂ်းရုပ်ႈထၢတ်ႈ ၼၢမ်ႇထၢတ်ႈ ၼႂ်းဝေႇတၼႃႇထၢတ်ႈ ၼႂ်းသုၺ်ႇၺတထၢတ်ႈ ထၢတ်ႈတင်းပိုၵ်းတင်းမူတ်းတင်းသဵင်ႈ တႃႇတေၶႃႈသတ်းတတ်းထၢတ်ႈၼႆႉ တႅၵ်ႇၵႂႃႇ ႁွင်ႉဝႃႈ ထၢတ်ႈတႅၵ်ႇ ထၢတ်ႈၵိလေႇသႃႇလူင်ၼႆႉ တႅၵ်ႇၵႂႃႇ တေလႆႈၸႂ်ႉထမ်ႇမထၢတ်ႈ။ ထမ်ႇမထၢတ်ႈၼၼ်ႉ ပဵၼ်သင် ပဵၼ်ဢၼတ်ႉတထၢတ်ႈ။ ဢၼတ်ႉတ တေႃးတိုၵ်းသႂ်ႇဢတ်ႉတထၢတ်ႈၼႆႉ ပေႃးဢတ်ႉတထၢတ်ႈ တူၵ်းပုတ်းၵႂႃႇယဝ်ႉၵေႃႈ မၼ်းလိူဝ်သေ ထမ်ႇမထၢတ်ႈ ႁွင်ႉဝႃႈ ၼိပ်ႉပၢၼ်ႇ တီႈၵတ်းယဵၼ် ႁွင်ႉဝႃႈ ၽွၼ်းဢၵျူဝ်းသုၶ ပေႃႇၵိူတ်ႇၶိုၼ်ႈ ႁင်းၽႂ်ႁင်းမၼ်းၵေႃႈ တေလႆႈႁူႉႁၼ်တၼ်းၸွမ်းယူႇ။ ၶိုဝ်းႁဝ်းၶတ်းၸႂ် တေႃးတိုၵ်းသႂ်ႇ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶ ဢၼ်ထၢတ်ႈဢတ်ႉတလူင်ၼၼ်ႉၼႆၵေႃႈ ၶိုဝ်းႁဝ်းဢမ်ႇလူင်ဢမ်ႇလိုမ်း ၶိုဝ်းႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ ဝူၼ်ႉတေႃႇထိုင် ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင် တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင် ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း ဢၼ်လႂ်တီႈမၼ်းပေႃႇမႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်းတီႈၸႂ်လႄႈၵေႃႈ ဝူၼ်ႉႁႂ်ႈပဵၼ်ဢၼတ်ႉတၼေႃႈ။ ၸႂ်ႈဝႃႈ ႁႂ်ႈဝူၼ်ႉတီႈတူဝ် ဝူၼ်ႉတီႈဢၼ်ၸႂ်ႁူႉ ယႃႇပေၵႂႃႇမၵ်းမၼ်ႈ ဢဝ်သတိမတ်ႉမၢႆတွင်း တီႈဢၼ်ၸဵပ်းဢၼ်ၵႅၼ်ႇၸိူဝ်းၼၼ်ႉ ဢမ်ႇၸႂ်ႈ။ တေလႆႈဢဝ်ၸႂ်ဝၢင်း တေဢမ်ႇလႆႈဢဝ်တူဝ်ဝၢင်း ၶၢႆႉယၢႆႉၼီၽိုၼ်ႉတူင်ႉ ဢမ်ႇၸႂ်ႈ။ တေလႆႈဢဝ်မၢၵ်ႇႁူဝ်ၸႂ်ၼၼ်ႉ ဝၢင်းယူႇၵၢင်ၵၢင် ဢမ်ႇၸွမ်းတၢင်းတႂ်ႈ ဢမ်ႇၶိုၼ်ႈတၢင်းၼိူဝ် ယူႇၵၢင်ၵၢင်လႄႈ ၵႂႃႇတိၵ်းတိၵ်းဝႃႈ ဢမ်ႇၸႂ်ႈတူဝ်ၵဝ်။ မၼ်းပေႃႇမႃးတီႈတူဝ်ၵေႃႈ ပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ပေႃႇမႃးတီႈၸဵပ်းၵေႃႈ ၸဵပ်းၼၼ်ႉၵေႃႈ ဢမ်ႇၸႂ်ႈၵဝ် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတၼႆႉ။